ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းယုၵ်ႉတူဝ်ယၢင်ႇထႅင်ႈ ၼႂ်းမိူင်းတႆးႁဝ်း ၼႂ်းမိူင်းႁူမ်ႈတုမ်တူဝ်ႁဝ်းၼႆႉ မိူင်းႁဝ်းၼႆႉ ပဵၼ်မိူင်းမၢၵ်ႈမီး ၶူဝ်းၶွင်ၼိူဝ်လိၼ် တႃႇယႃႇၸႃႇတတင်းလၢႆ ၶူဝ်းၶွင်ၼႂ်းတႂ်ႈလိၼ် ၼိူဝ်လိၼ် ၼႂ်းၼမ်ႉ တင်ႈတႄႇတႂ်ႈပၢင်ႇလၢႆႇၼေႃႈ ၼိူဝ်ပၢင်ႇလၢႆႇ တင်ႈတႄႇၼိူဝ်လိၼ်ၼႃႇ ပဵၼ်ၽွၼ်းလီတင်းၼမ်တင်းလၢႆ။ ၽႂ်မႃးႁဵတ်းၵေႃႉမိူင်းႁဝ်း ၽႂ်ၵေႃႉလႂ်မိူင်းလႂ် ႁဵတ်းၵေႃႉလႂ်လူင်ပွင်ၸိုင်ႈႁဝ်းၼႆ မိူင်းၼၼ်ႉလႆႈၽွၼ်းလီၵႂႃႇတင်းၼမ်။ မိူၼ်ၸိူင်ႉၼင်ႇ ရတ်ႉသျႃးႁဵတ်းၵေႃႉသိုၵ်းမၢၼ်ႈ လႆႈၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈ တင်းၼမ်တင်းလၢႆ။ ၵမ်းၼႆႉ ၶႄႇႁဵတ်းၵေႃႉသိုၵ်းမၢၼ်ႈ ၶႄႇလႆႈၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉႁဝ်းတင်းၼမ် ၶဝ်ႈမိူဝ်းၸူးမိူင်းၶႄႇ။ တႄႇဝႃႈ မိူင်းႁဝ်းၼႆႉတႄႉ ပဵၼ်ဢူႇၶဝ်ႈဢူႇၼမ်ႉမိူင်းပိူၼ်ႈၶႃႈၼႃႇ၊ ႁဝ်းလႆႈပဵၼ်ၶႃႈယဝ်ႉၼႃႇ၊ ၶူဝ်းၶွင်ႁဝ်းၼမ်ၶႃႈ။ ၵမ်းၼႆႉ ၶူဝ်းၶွင်ႁဝ်းၼမ်ၼႆႉ ႁဝ်းသမ်ႉဢမ်ႇႁၵ်ႉၵၼ် ႁဝ်းသမ်ႉဢမ်ႇၽွမ်ႉၵၼ်ၼႃႇ၊ ၵဝ်ၵေႃႈဢဝ်ၵႂႃႇပၼ်ၶႄႇ မႂ်းၵေႃႈဢဝ်ၵႂႃႇပၼ်ၶႄႇ၊ ၵူၼ်းၸဝ်ႈၵဝ်ႇ ၶိူဝ်းၸဝ်ႈၵဝ်ႇ တေလႆႈပၢႆႈဢွၵ်ႇ။ ဢၼ်ယူႇလွတ်ႈၼၼ်ႉ ၽႂ်မီးၵွင်ႈ ၽႂ်မီးဢႃႇၼႃႇ ၵေႃႉၼၼ်ႉၼႃႇ ယူႇလွတ်ႈၵႂႃႇ။ ၵေႃႉဢၼ်ယူႇၸွမ်းသိၼ် ၵိၼ်ၸွမ်းထမ်းလႄႈ ယူႇဢမ်ႇလႆႈဢႃႈၼႃႇ။ ၵေႃႉဢၼ်လၵ်ႉလိင်း လိင်ႉလႄႇလႅၼ်ၵဝ်း ၵူၼ်းၸိူဝ်းၼၼ်ႉတႄႉ ယူႇငၢႆႈလူမ်ၸႂ်ၼႃႇ။ မိူၼ်ၸိူင်ႉၼင်ႇ ႁဝ်းယူႇလဵင်ႉ မိူၼ်ၸိူင်ႉမီးၼွင်လႅင်ႁဝ်းၼေႃႈ ၶဝ်ၶႃႈၵူၼ်းတၢႆၼႆႉ မိူၼ်ဝႃႈလဵၼ်ႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ လုၵ်ႈလၢင်းၼၢင်းမေးၶဝ် တိုၵ်ႉလႆႈယူႇၵိၼ်လီၼုင်ႈလိူင်ႇ။ ၵူၼ်းမိူင်းလႆႈႁဵတ်းလီ ႁဵတ်းလီၼႆႉ တိုၵ်ႉတီႈၵူၼ်းမိူင်းဢႃႈၼေႃႈ။ ၵူၼ်းၼႂ်းမိူင်းတုမ်တူႉၼႆႉ ၶႃႈယုမ်ႇယမ်ဝႃႈ ပေႃးဢဝ်တၢင်းၸႂ်သိုဝ်ႈယူဝ်းၼႃႇ ၸႂ်လီ ၸႂ်ဝၢၼ် ၸႂ်မႅတ်ႉတႃႇၼႆႉ ၶႃႈယုမ်ႇယမ်ဝႃႈ ၵူၼ်းၼႂ်းမိူင်းႁူမ်ႈတုမ်တူႉၼႆႉ ပေႃးမႃးၶေႉၶဵင်ႇၵၼ်လႆႈ ၶႃႈဢၼ်လႆႈပဵၼ်ထီႉၼိုင်ႈၶွင်ၵမ်ႇၽႃႇယဝ်ႉဢႃႈ ပိူဝ်ႈလွင်ႈႁဵတ်းလီၼႆႉၶႃႈၼႃႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ႁဝ်းဢမ်ႇလႆႈလီၼႆ ၵေႃႈမၼ်းပဵၼ်ၵၢပ်ႈပၢၼ် ဢထမ်ႇမ ပေႉထမ်ႇမ ပႅတ်ႈယဝ်ႉၶႃႈၼႃႇၼေႃႈ။ ဢၼ်ဢထမ်ႇမ ဢၼ်တဵၵ်းတဵင်ၼၼ်ႉ ပဵၼ်ၽၢႆႇပေႉပႅတ်ႈၼႃႇ။ တႄႇဝႃႈ ဢၼ်ၽၢႆႇထမ်ႇမၼၼ်ႉ ဢူၼ်ႈဢွၼ်ႇလူင်းၵႂႃႇ မၼ်းမီးၵွင်ႈမီးၶႅၼ်ယဝ်ႉၼႃႇ။ ၵူႈပွၵ်ႈတႄႉ ပေႃးယူႇၽၢႆႇထမ်ႇမၼႆႉ မၼ်းမေႃႁူဝ်း မေႃပျေႃး မေႃလၢတ်ႈ မေႃၸႃ မေႃႁူဝ်း မေႃသူၼ်း မေႃတုမ် မၼ်းၵေႃႈယူႇၵႂႃႇလႆႈၵူႈပွၵ်ႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵႃႈၶႂ်ႈမေႃလၢတ်ႈ ၵႃႈၶႂ်ႈမေႃႁေႃး ၵႃႈၶႂ်ႈမေႃႁူၺ်းၼႃႇ ပေႃးဢမ်ႇမီးဢဵၼ်ႁႅင်းၵွင်ႈၵၢင်ႇ ဢမ်ႇမီးဢဵၼ်ႁႅင်းသိုၵ်းဢၼ်ၵႅၼ်ႇၶႅင် ဢမ်ႇမီးဝၼ်းတေၵႂႃႇပေႉပိူၼ်ႈလႆႈဢႃႈ။ ႁဵတ်းသင်ၵူႈမိူင်းမိူင်းၼႆႉၼႆႉ ၵူႈမိူင်းမိူင်းၼႆႉ ဝႃႈၶႄႇၼႆႉ ရတ်ႉသျႃးၼႆႉ ဢိၼ်းတီးယႃးၼႆႉ ဢမေႇရိၵၢၼ်ႇၶဝ်ၼႆႉ မိူင်းယႂ်ႇၸိူဝ်းၼႆႉ ဢၼ်ၶဝ်ၶႂ်ႈပဵၼ်မႁႃႇဢမ်းၼၢတ်ႈတင်းလၢႆၸိူဝ်းၼႆႉၼႆႉ ၶဝ်ဢမ်ႇလိူၵ်ႈသဵၼ်ႈတၢင်းတီႈတေႁဵတ်းၵူၼ်းလီၶႃႈ။ ၵူၺ်းၵႃႈ ၶဝ်လိူၵ်ႈသဵၼ်ႈတၢင်းတီႈတေႁဵတ်းႁိုဝ်လႄႈ ႁႂ်ႈပိူၼ်ႈယုၵ်ႉၶဝ်ႁႂ်ႈပဵၼ်ၵူၼ်းလီ။ ၶဝ်တေလႆႈပေႉပိူၼ်ႈ၊ ၶဝ်တေလႆႈဢုပ်ႉပိူင်ႇၽွင်းငမ်းပိူၼ်ႈ။ မိူဝ်ႈၼၼ်ႉလႄႈ ၶဝ်တေပဵၼ်ၵူၼ်းတႅမ်ႈပိုၼ်းႁင်းၵူၺ်းၶဝ်၊ ၶဝ်တေၵႅၼ်ႇၶႅင်။ ယွၼ်ႉပိူဝ်ႈၸိူင်ႉၼႆ ႁဝ်းၶႃႈမႃးတူၺ်းၶႃႈလႄႈ ၶႄႇၶဝ်ၼႃႇ ဢမေႇရိၵၢၼ်ႇၶဝ်ၼႆႉ ၶဝ်တေႃႇသူႈၵူႈဝၼ်းၵူႈဝၼ်းၼႆႉ ၶဝ်တေႃႇသူႈၵၼ်တင်းတၢင်းဝူၼ်ႉ၊ ၶဝ်တေႃႇသူႈၵၼ်တင်းဢဵၼ်ႁႅင်း၊ ၶဝ်တေႃႇသူႈၵၼ်တင်းႁႅင်းငိုၼ်း ႁႅင်းၵွင်ႈ၊ ၶဝ်တေႃႇသူႈၵၼ်ႁဵတ်းၼႆၶႃႈလူး။ ၶဝ်ဢမ်ႇၸႂ်ႈဝႃႈ တေႃႇသူႈၵၼ် ၵဝ်ႁဵတ်းလီလိူဝ်မႂ်း ၵူၼ်းဢူၺ်းလီၵဝ်တေၼမ်လိူဝ်မႂ်းၼႆ ဢမ်ႇၸႂ်ႈၶႃႈလူး မိူဝ်ႈလဵဝ်ၼႃႇ။ မၼ်းၵဵဝ်ႇၶဝ်ႈ ဢမ်ႇၵဵဝ်ႇၶဝ်ႈၵေႃႈယဝ်ႉ လူင်ပွင်ၸိုင်ႈမိူင်းၼၼ်ႉ ပေႃးမၼ်းၵဵဝ်ႇၶဝ်ႈၵေႃႈ ႁဝ်းႁႃလွၵ်းလၢႆးတႃႇတေပူတ်းပႅတ်ႈမၼ်းၼႃႇ။ ဢဝ်ၵူၼ်းတီႈၵဵဝ်ႇၶဝ်ႈ ၶိုၼ်ႈမႃးၼင်ႈတီႈယူႇတႅၼ်းၼႃႇ။ မၼ်းမိူၼ်ၸိူင်ႉၼၼ်ၶႃႈ။ ၶႄႇၵေႃႈၸိူင်ႉၼၼ်ၶႃႈ။ ၶႄႇၼႆႉ ႁဝ်းၶႃႈမႃးတူၺ်းၼႃႇ မိူင်းဢၼ်ယူႇၸမ်ၶႄႇၼႆႉ တႃႇၵူၼ်းမိူင်းၼၼ်ႉ တေလႆႈယူႇလီၵိၼ်လီၼုင်ႈလိူင်ၼႆႉ ဢမ်ႇပဵၼ်လႆႈ။ ဢၼ်ယူႇတိတ်းၸပ်းၶႄႇၼႆႉၶႃႈၼႃႇ ပေႃးဝႃႈလူင်ပွင်ၸိုင်ႈမၼ်း ၵမ်ႈၼမ်ၼႆႉ ဢၼ်ယူႇၸမ်ၶႄႇၼႆႉ ပေႃးလူင်ပွင်ၸိုင်ႈမၼ်း ၶဝ်ႈၸႂ်ၵူၼ်းမိူင်းၼႃႇ ပွင်ႇၸႂ်ၵူၼ်းမိူင်းၼႃႇ ၸွႆႈထႅမ်ၵူၼ်းမိူင်းၼႃႇၼႆႉ ၶႄႇၼႆႉ ႁႃလွၵ်းလၢႆးပူတ်းပႅတ်ႈၵေႃႉၼၼ်ႉ ယဝ်ႉၵေႃႈ ဢဝ်ၵေႃႉတဵၵ်းတဵင်ၵူၼ်းမိူင်းၼၼ်ႉ ၶိုၼ်ႈမႃးၶႃႈၼႃႇ။ သူၸဝ်ႈတူၺ်းၵႃႈလႆႈ ၵူႈမိူင်းမိူင်း ၵမ်ႇပူးၶျႃး ၵူႈဝၼ်းၼႆႉ ၵူၼ်းမိူင်းၵမ်ႇပူးၶျႃး လၢတ်ႈၵၢၼ်ဝၢၼ်ႈၵၢၼ်မိူင်း ၽူႈၵဵဝ်ႇၶွင်ႈလူၺ်ႈလွင်ႈႁုၼ်းသဵၼ်ႇၶဝ်ၼႆႉ ဝႃႈၶဝ်ႁဵတ်းၽိတ်းၼႆႉ ၵူၼ်းမိူင်းၶဝ်ၼႆႉ ဢမ်ႇလၢတ်ႈလႆႈ။ ပေႃးဝႃႈလူဝ်ႇလႆႈယုၵ်ႉ လူဝ်ႇလႆႈယွင်ႈ ဢမ်ႇၸႂ်ႈၵေႃႈၸႂ်ႈ မၢၼ်ႈၵေႃႈမၢၼ်ႈ။ ၵူႈဝၼ်းၼႆႉ ၵူၼ်းမိူင်းၵမ်ႇပူးၶျႃးၶဝ်ၼႆႉ ႁွင်ႉႁုၼ်းသဵၼ်ႇၼႆႉ ပေႃႈၼႃႇ။ မၼ်းမိူၼ်ၸိူင်ႉ ၶႂ်ႈမိူၼ်ၸိူင်ႉ ပေႃးၵႂႃႇဝႃႈမႃး မၼ်းပေႃးၶႂ်ႈပူၼ်ႉတႆးၼေႃႈ၊ တႆးၵေႃႈ ပေႃႈႁဝ်း ပေႃႈထဝ်ႈႁဝ်း ပေႃႈထဝ်ႈႁဝ်းၼေႃႈ။ ဢၼ်ပၼ်ႁႅင်း ဢႃႇသီႇဢႅတ်ႉသ်ၵေႃႈ ပေႃႈထဝ်ႈယွတ်ႈသိုၵ်းႁဝ်း၊ ဢၼ်ပၼ်ႁႅင်း ၸဝ်ႈပၢင်ႇၾႃႉၵေႃႈ ပေႃႈထဝ်ႈပၢင်ႇၾႃႉႁဝ်း။ ၶႂ်ႈၵႂႃႇလၢတ်ႈလဵၼ်ႈၼႂ်းႁုၼ်းသဵၼ်ႇၼႆႉ ႁဵတ်းမႃးၼေႃႈ၊ ၼၼ်ႉၸင်ႇဝႃႈ ၶႂ်ႈတႅၵ်ႈတၢင်းတႆးၼေႃႈ။ ၼႃႇ မၼ်းဢမ်ႇပေႃးၶႂ်ႈလွတ်ႈလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၶႂ်ႈၵႂႃႇၼႅဝ်းတၢင်းၼၼ်ႉပႅတ်ႈၼႃႇၼေႃႈ။ ႁဝ်းဢွၼ်ၵၼ်ယုၵ်ႉယွင်ႈပေႃႈ မၼ်းၸိူင်ႉၵူၼ်းပၼ်ႁႅင်းမိၼ်းဢွင်ႇလႅင်ႇၵေႃႈ မၼ်းၵေႃႈတေႁွင်ႉမိၼ်းဢွင်ႇလႅင်ႇပေႃႈၼၼ်ႉၶႃႈလႄႈၼႃႇ။ ၵေႃႈႁဝ်းတေႁၢမ်ႈၸႂ်ၵူၼ်းပၼ်ႁႅင်းၵၼ်လူးၼေႃႈ။ ႁဝ်းၵေႃႈႁွင်ႉၵူၼ်းမိူင်းၵူၼ်းလိူင်ႈၵေႃႈ ၸင်ႇဝႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵူၼ်းဢၼ်တီႈမၼ်းႁဵတ်းလီလီၼႃႇၼႆ ၵမ်ႈၼမ်ၼႆႉ ပေႃးယူႇၸမ်မိူင်းၶႄႇၼႆႉ ဢမ်ႇသူႈယူႇလွတ်ႈလႆႈၼႃႇ။ တေလႆႈႁၢႆႉ တေလႆႈႁတ်းႁၢၼ် တေလႆႈမိူၵ်ႈၼႃႇ ၸင်ႇတေယူႇလွတ်ႈလႆႈ ပေႃးယူႇၸမ်ၶႄႇၵၼ်ၼႃႇ။ ၵေႃႈၼႆ ပေႃးဝႃႈၶႂ်ႈပဵၼ်ၵူၼ်းလီလီၵေႃႈ လူဝ်ႇမီးမိူင်းယႂ်ႇယႂ်ႇပၼ်ႁႅင်းၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ် ၵျပၢၼ်ႇၶဝ် ထႆႇဝၼ်းၶဝ် ၶဝ်ၸိူဝ်းၼႆႉ သင်ၸိူဝ်ႉဝႃႈ ၶဝ်မီးဢမေႇရိၵၢၼ်ႇယူႇတၢင်းလင်ၼႆႉ ၶဝ်ၵေႃႈလႆႈၵူမ်ႈၸူးၶႄႇမူတ်းဢႃႉၼႃႇ။ မိူင်းၶဝ်ၼၼ်ႉၵေႃႈ ၸဝ်ႈဢႃႇၼႃႇၼၼ်ႉ လႆႈယိပ်းမိူင်းဢႃႉ။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ ၶဝ်ဢဝ်ၵူၼ်းလီၼၼ်ႉ ၶိုၼ်ႈမႃးယိပ်းမိူင်း ယဝ်ႉၵေႃႈ ၵိူင်းၵႂႃႇၸူးဢမေႇရိၵၢၼ်ႇ ၶဝ်ၵေႃႈႁတ်းၶဵင်ႇတႃႉတေႃႇၶႄႇ ၵူၼ်းမိူင်းၶဝ်ၵေႃႈလႆႈယူႇလီၵိၼ်လီ။ မိူင်းတီႈဢၼ်ၽူႈၼမ်းႁဝ်းဢမ်ႇႁတ်းၶဵင်ႇတႃႉတေႃႇၶႄႇၼၼ်ႉ ၵူၼ်းမိူင်းၼႆႉ ၵွတ်းၽၢၼ်မူတ်း။ ၵႂႃႇတူၺ်းၶႃႈလႄႈ လၢဝ်းၶဝ် မိူင်းလၢဝ်းၼႆႉ လႆႈမိူင်းၵွၼ်းၶေႃမႃးၼႆႉ ၶဝ်ႈတင်းလၢႆသိပ်းပီ တေႃႇထိုင်မိူဝ်ႈလဵဝ်ၼႆႉ မိူင်းလၢဝ်းၶဝ်ၼႆႉ သဵၼ်ႈတၢင်းၶဝ် တိုၵ်ႉပဵၼ်သဵၼ်ႈတၢင်းမိူင်းတႆးႁဝ်းၶႃႈ။ ဝၢၼ်ႈၼွၵ်ႈၼႃးပၢင်ၼႆႉ ပဵၼ်သဵၼ်ႈတၢင်းသိုဝ်ႇယၢင်းသီးတီးၼႃႇ တိုၵ်ႉမိူၼ်မိူင်းႁဝ်းဝႆႉ။ ၵေႃႈၼႆ ၶူဝ်းမိူင်းလၢဝ်းၼႆႉ ဢွၵ်ႇငိုၼ်းဢွၵ်ႇၶမ်းဢွၵ်ႇတင်းၼမ်။ ၶႄႇမႃးၶုတ်း လူင်ပွင်ၸိုင်ႈလၢဝ်းၶုတ်းၼႆႉ ဢမ်ႇမီးၵူၼ်းမိူင်းလၢဝ်းၵေႃႉလႂ် ႁတ်းသၢၼ်ၶတ်းလႆႈ ဢဝ်ပၼ်ၸူးၶႄႇတိၵ်းတိၵ်း။ လၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ တေဢမ်ႇလႆႈလၢတ်ႈၵႂႃႇတၢင်ႇမဵဝ်း တေလႆႈလၢတ်ႈပၼ်ႁႅင်းလူင်ပွင်ၸိုင်ႈမဵဝ်းလဵဝ်ၵူၺ်း။ ပေႃးဝႃႈၽၢႆႇလႂ်လုၵ်ႉၶိုၼ်ႈမႃးသၢၼ်ၶတ်းလူင်ပွင်ၸိုင်ႈ လူင်ပွင်ၸိုင်ႈၺွပ်းတူၵ်းၶွၵ်ႈၵမ်းလဵဝ်ၼေႃႈ။ မိူင်းလၢဝ်းၵေႃႈ ၵူၼ်းမိူင်းလၢဝ်းၵေႃႈ ၵွတ်ႇၽၢၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ပေႃးႁႅင်းသိုၵ်းဝႃႈၼႆ မိူင်းတီႈၶဝ်ၵိူင်းဢဝ်ၸူးၶႄႇၼႆႉ ပေႃးႁႅင်းသိုၵ်းၼႆႉ ၶဝ်လႆႈၵႅၼ်ႇၶႅင်။ ယွၼ်ႉဝႃႈ ၶဝ်လူဝ်ႇဢဝ်သိုၵ်းၼၼ်ႉ ဢမ်ႇၸႂ်ႈၵႂႃႇတေႃႇသူႈတေႃႇတၢင်ႇမိူင်း၊ ၶဝ်လူဝ်ႇဢဝ်သိုၵ်းၼၼ်ႉ ပႂ်ႉတဵၵ်းတဵင်ၵူၼ်းၼႂ်းမိူင်းၶွင်ၶဝ်။ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉ ႁႅင်းသိုၵ်းၶွင်မၼ်းၼႆႉ ၵဵပ်းဝႆႉ တႃႇ ပေႃးဝႃႈတေႃႇသူႈတၢင်ႇမိူင်းၼႆ ၵေႃႈလႆႈၶႂ်ႈလႆႈမႃး မၢင်ထႆးၼႆႉ ၶိူင်ႈမိၼ်ဢမ်ႇမီးသေလင်ၼႃႇ။ လၢဝ်းၶဝ်ၵေႃႈ သင်ၸိူဝ်ႉဝႃႈ ၶဝ်လႆႈၵႂႃႇတိုၵ်းမိူင်းလႂ်မိူင်းၼိုင်ႈၼႆ ၶဝ်ၵေႃႈတေလႆႈၵႅတ်ႇၶႄလႆႈၼႂ်းမိူင်းၶဝ်ၼၼ်ႉၼႆႉၼႃႇ၊ တႃႇတေၵႅတ်ႇၶႄပၼ်ၵူၼ်းမိူင်းၶဝ်ၼၼ်ႉ ၶဝ်ဢမ်ႇၸၢင်ႈၵႅတ်ႇၶႄ၊ ၶဝ်ၵေႃႈလႆႈၵႅတ်ႇၶႄၽူႈၼမ်းၶဝ်ၵူၺ်း။ သင်ပိူၼ်ႈဝႃႈတိုၵ်းၶဝ် ယွၼ်ႉဝႃႈ လူင်ပွင်ၸိုင်ႈၶဝ်ႁဵတ်းၵေႃႉၶႄႇၼႃႇ၊ ၶိူင်ႈလၢၵ်ႈၼၢၵ်ႈၼႆႉ သိုဝ်ႉမႃးဝႆႉၼမ်ၼႃႇ၊ ဝႆႉၵေႃႈ ဢမ်ႇၸႂ်ႈတွၼ်ႈတႃႇတေႃႇသူႈတေႃႇတၢင်ႇမိူင်း၊ ဢဝ်ဝႆႉတဵၵ်းၵူၼ်းၼႂ်းမိူင်းၸဝ်ႈၵဝ်ႇ ယႃႇႁႂ်ႈလုၵ်ႉၶိုၼ်ႈမႃးလၢတ်ႈၵၢၼ်မိူင်း။ ႁဝ်းသင်ႇသင်ႁဵတ်းၼၼ်ႉၼႃႇ။ မိူင်းလၢဝ်းၵေႃႈ မိူင်းၶွမ်ႇမိဝ်ႇၼိတ်ႉ ယူႇၸမ်ၶႄႇၼႆႉ မိူၼ်ၼၼ်လႄႈၼေႃႈ၊ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၶဝ်ၼႆႉ ပေႃးဢဝ်ၶိူင်ႈမိၼ်ဝႃႈၼႆ တင်းၶိူင်ႈမိၼ်မိူင်းမၢၼ်ႈၼႆႉ ၶိူင်ႈမိၼ်မိူင်းထႆးၼႆႉ ဢမ်ႇၶႂ်ႈပိူင်ႈတင်းၼမ်မၼ်း။ ၵူၺ်းၵႃႈ ၶိူင်ႈမိၼ်မိူင်းထႆးၼႆႉ ႁတ်းဢွၵ်ႇၵႂႃႇတိုၵ်းၼွၵ်ႈမိူင်း၊ ၶိူင်ႈမိၼ်မိူင်းမၢၼ်ႈ ၼွၵ်ႈမိူင်းၼႆႉ ဢမ်ႇႁတ်းတိုၵ်းၽႂ်ၼႃႇ။ လိူဝ်သေဝႃႈ ၵူမ်ႈႁူဝ်တေႃႇၶႄႇ ၵူမ်ႈႁူဝ်တေႃႇဢိၼ်ႇတိယ ၵူမ်ႈႁူဝ်တေႃႇရတ်ႉသျႃး မိူင်းလႂ်မႃး ၵူမ်ႈႁူဝ်တေႃႇမူတ်းဢႃႉၼႃႇ၊ တေႃႇပေႃးထိုင် ၵူမ်ႈႁူဝ်တေႃႇမိူင်းထႆးဢႃႉ သိုၵ်းမၢၼ်ႈၼႆႉၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈတဵၵ်းတဵင်ၵူၼ်းၸဝ်ႈၵဝ်ႇ ႁဵတ်းႁႂ်ႈၵူၼ်းၼႂ်းမိူင်းႁဝ်းၼႆႉ ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ်ၼႆၵေႃႈ ၽွမ်ႉတေႃႇသူႈတေႃႇလူင်ပွင်ၸိုင်ႈ။ ၵမ်းၼႆႉ ပေႃးၽွမ်ႉတေႃႇသူႈတေႃႇလူင်ပွင်ၸိုင်ႈၼႆ လူင်ပွင်ၸိုင်ႈၵေႃႈ လူဝ်ႇမီးႁႅင်းႁႂ်ႈပႂ်ႉတဵၵ်းၵူၼ်းၸိူဝ်းလုၵ်ႉၶိုၼ်ႈတေႃႇသူႈၼႆႉ။ ၵမ်းၼႆႉ ပေႃးဝႃႈလူင်ပွင်ၸိုင်ႈၼၼ်ႉ ၵႂႃႇမီးပၼ်ႁႃတေႃႇတၢင်ႇမိူင်းၼႆ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၵေႃႈ မီးပၼ်ႁႃတေႃႇဝႃႉ ၶဝ်ယူႇတႅၵ်ႈၵၼ်ၼႂ်းမိူင်းႁဝ်းၶႃႈၼေႃႈ။ ၼၼ်ႉၵေႃႈ ၵႂႃႇမီးပၼ်ႁႃတေႃႇၵူဝ်းၵၢင်ႉ။ ပေႃးဝႃႈမၼ်းၵႂႃႇမီးပၼ်ႁႃတေႃႇၶႄႇၼႆ ၶႄႇတေဢဝ်ဝႃႉဝႃႈ ဢဝ်ၵူဝ်းၵၢင်ႉဝႃႈ ဢဝ်ၼႂ်းၸၢဝ်းၶိူဝ်းၼႂ်းမိူင်းႁဝ်းဢႃႉ လုၵ်ႉၶိုၼ်ႈမၢင်ႇမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ မၢၼ်ႈၵေႃႈဢမ်ႇႁတ်းၶႅင်တေႃႇၶႄႇ ၵူဝ်ၶႄႇၼၼ်ႉပၼ်တၢင်ႇၸုမ်းၶိုၼ်ႈမႃးမၢင်ႇမၼ်းတႅၼ်း။ ၵမ်းၼႆႉ ပေႃးဝႃႈလူင်ပွင်ၸိုင်ႈသိုၵ်းမၢၼ်ႈတေၶႅင်တေႃႇထႆး ထႆးၵေႃႈတေပၼ်ႁႅင်းတႆးဝႃႈ ယၢင်းၽိူၵ်ႇဝႃႈ ယၢင်းလႅင်ဝႃႈ။ ၵမ်းၼႆႉ မၢၼ်ႈၼႆႉၵေႃႈဢမ်ႇႁတ်းၶႅင်တေႃႇမိူင်းထႆး ပေႃးၶႅင်တေႃႇမိူင်းထႆးၵေႃႈ မိူင်းထႆးပၼ်ႁႅင်းၸိူင်ႉၼႆ ၵေႃႈလႆႈၵူမ်ႈ။ ၸင်ႇဝႃႈ သိုဝ်ႉၶိူင်ႈၼၵ်းၼၵ်းမႃးၼမ်တၢၼ်ႇႁိုဝ်ၵေႃႈ မၼ်းတႃႇၶိုၼ်းတဵၵ်းၶိုၼ်းၵူၼ်းၼႂ်းမိူင်း တႃႇဢႃႇၼႃႇၸဝ်ႈၵဝ်ႇမၼ်းၶိုၼ်းဝႆႉၼႆ မိူင်းၸိူဝ်းၸမ်ၶႄႇၼႆႉ တေႁဵတ်းၸိူင်ႉၼႆ ယူႇလွတ်ႈၵႂႃႇလႆႈတိၵ်းၼႃႇ။ ၵူၺ်းၵႃႈ ၵူၼ်းမိူင်းၸဝ်ႈၵဝ်ႇၼႆႉ ယူႇဢမ်ႇလွတ်ႈၼႃႇ တုၵ်ႉၶၶၢၼ်ၸႂ်။ သိုပ်ႇၸႂ်တူၺ်းၶႃႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ မိူင်းလႂ်တီႈႁပ်ႉၵူၼ်းႁဵတ်းၵၢၼ်ယူႇၼၼ်ႉ ဢမ်ႇမီးမိူင်းလႂ်တီႈၵူၼ်းမိူင်းႁူမ်ႈတုမ်တူဝ်ၶႃႈ ဢမ်ႇလႆႈၵႂႃႇႁဵတ်းလုၵ်ႈၼွင်ႉၶဝ်။ တေႃႈၼင်ႇၵူၼ်းမိူင်းၵမ်ႇပူးၶျႃးၼႆႉ ၵမ်ႇပူးၶျႃးၼႆႉ ၽၢၼ်ၼႂ်းမိူင်းႁဝ်းတႄႉတႄႉ။ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ ၵႂႃႇႁဵတ်းလုၵ်ႈၼွင်ႉ ၵူၼ်းၼႂ်းမိူင်းၵမ်ႇပူးၶျႃး မီးတင်းၼမ်။ ၵူၼ်းၼႂ်းမိူင်းလၢဝ်းၼႆႉ မိူဝ်ႈတၢင်းၼႆႉ ၽၢၼ်ၼႂ်းမိူင်းႁဝ်းၶႃႈ။ မိူဝ်ႈလဵဝ်တႄႉ ႁဝ်းၽၢၼ်ၼႂ်းၶဝ်ပႅတ်ႈယဝ်ႉၼႃႇ။ မိူဝ်ႈတၢင်းၼႆႉ လၢဝ်းၶဝ်ၼႆႉ ပၢႆးမၢၵ်ႈမီးၶဝ်ၼႆႉ ပၢႆးမၢၵ်ႈမီးၶဝ်ၼႆႉ ယူႇၽၢႆႇတႂ်ႈႁဝ်းတႄႉတႄႉ ၽၢႆႇတႂ်ႈမိူင်းႁူမ်ႈတုမ်တူဝ်ႁဝ်းတႄႉတႄႉ။ ၵူၺ်းၵႃႈ ၵူၼ်းၼႂ်းမိူင်းႁူမ်ႈတုမ်တူဝ် ၵႂႃႇႁဵတ်းလုၵ်ႈၼွင်ႉၵူၼ်းမိူင်းလၢဝ်းၵေႃႈ မီးတင်းၼမ်ၶႃႈၼႃႇ။ ဢၼ်ၼႆႉ မိူင်းဢၼ်ၵွတ်ႇတီႈသုတ်းဢဝ်ၼႂ်းဢႃႇသီႇယၢၼ်ႇၼေႃႈၶႃႈ 10 မိူင်းၼႆႉ သွင်မိူင်းၼႆႉ ၵွတ်ႇလႆႈပိူၼ်ႈမူတ်းဢႃႉ။ လၢဝ်း ၵမ်ႇပူးၶျႃး ၵွတ်ႇလႆႈပိူၼ်ႈမူတ်းတင်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ မိူင်းမၢၼ်ႈ မိူင်းႁူမ်ႈတုမ်တူဝ်ၶႃႈၼႆႉ ၵွတ်ႇလႆႈပိူၼ်ႈမူတ်း ပဵၼ်ဝႆႉထီႉၼိုင်ႈၶႃႈၼႃႇ။ ၼႂ်း 11 မိူင်းၼႆႉ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ၵွတ်ႇလႆႈပိူၼ်ႈမူတ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈသင်ၶႃႈ တင်းတႄႇလဵဝ်ၼႆႉ ၼႂ်းဢႃႇသီႇယၢၼ်ႇၼႆႉ ႁဝ်းၼႆႉ ဢမ်ႇဢေႇလိူဝ်ပိူၼ်ႈၵႃႈႁိုဝ်၊ ၽႅၼ်ႇလိၼ်ႁဝ်းၵေႃႈ ဢမ်ႇၸႂ်ႈလဵၵ်ႉ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈသိုၵ်းမၢၼ်ႈ လူင်ပွင်ၸိုင်ႈႁဝ်းၼၼ်ႉ ၵႂႃႇၵူမ်ႈႁူဝ်တေႃႇမိူင်းၶႄႇ၊ ၵူမ်ႈႁူဝ်တေႃႇမိူင်းၶႄႇသေ ၵမ်းမိူင်းလႂ်ၵေႃႈယဝ်ႉၼႃႇ ဢၼ်တီႈတေဢဝ်ၶိူင်ႈၵွင်ႈၵၢင်ႇ ၶၢႆပၼ်သိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈတေၵူမ်ႈႁူဝ်တေႃႇမူတ်း တွၼ်ႈတႃႇလႆႈဢႃႇၼႃႇၶဝ်ႈမႃးၵေႃႈ တဵၵ်းၵူၼ်းၼႂ်းမိူင်းၸဝ်ႈၵဝ်ႇ၊ ဢမ်ႇၶတ်းၸႂ်ပၼ်တၢင်းႁူႉ ဢမ်ႇၶတ်းၸႂ်ပၼ်ပိင်ႇၺႃႇ ဢမ်ႇၶတ်းၸႂ်ႁႂ်ႈၵူၼ်းၼႂ်းမိူင်းၸဝ်ႈၵဝ်ႇ လၵ်းလႅမ်သႅမ်ၵႃႈသေလႄႈ ႁႂ်ႈၶဵင်ႇတႃႉလႆႈပိူၼ်ႈ ၼႂ်းလုမ်ႈၾႃႉၼႆႉၼႆႉ ဢွၵ်းဢေႃသိုၵ်းမၢၼ်ႈ ၸဝ်ႈဢႃႇၼႃႇမၢၼ်ႈၶဝ် ဢၼ်ယူႇၸမ်ၶႄႇလႄႈ ၵိၼ်ၸွမ်းၶႄႇယူႇ ဝၼ်းမိူဝ်ႈၼႆႉၼႆႉ ဢမ်ႇႁတ်းမီးပၢႆးဝူၼ်ႉ တႃႇတေၶႄႉၶဵင်ႇပိူၼ်ႈၶႃႈ။ ၵူႈဝၼ်းၼႆႉ သိုပ်ႇၸႂ်တူၺ်းၶႃႈလူး။ ၼႂ်းသၽႃးၼႆႉ ပေႃးၶဝ်လၢတ်ႈတေႃႇဝႃႈၼႆ ၸွင်ႇၶဝ်ႁတ်းဢဝ်ယုၵ်ႉဢဝ်ၼွၵ်ႈမိူင်းမႃးတႅၵ်ႈၼိူင်းၶႃႈၼႆဝႃႈ မိူင်းႁဝ်းၼႆႉ ပၢႆးမၢၵ်ႈမီးႁဝ်းၵွတ်ႇၵႂႃႇၵႃႈႁိုဝ် ၵူၼ်းမိူင်းႁဝ်းၼႆႉ ပၢႆႈၵႂႃႇၵႃႈႁိုဝ်ၼႆ ႁဝ်းၶႃႈဢမ်ႇလႆႈႁၼ်သေပွၵ်ႈ ၼႂ်းသၽႃးၶဝ်တေမႃးလၢတ်ႈလွင်ႈၸိူဝ်းၼႆႉၼႃႇ။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉယူႇဝႆႉ ၵေႃႉလႂ်တေလုၵ်ႉၶိုၼ်ႈမႃးလၢတ်ႈၼႆ ၶဝ်တေပွႆႇၵူၼ်းၶဝ်လုၵ်ႉၶိုၼ်ႈမႃးသၢၼ်ၶတ်းၵမ်းလဵဝ်။ ပေႃးဝႃႈၵမ်းၼႆႉ ပရထၢၼ်သၽႃးၼႆႉ ၼႃႇယၵမၼ်းၵေႃႈ ပဵၼ်ၵူၼ်းၶွင်ၶဝ်ၶႃႈ။ ပေႃးဝႃႈၵေႃႉလႂ်တေဢွၵ်ႇမႃးလၢတ်ႈပုပ်ႉၼႆ လၢတ်ႈဢွၵ်ႇၼွၵ်ႈပိူင်ဢႃႉ ပရထၢၼ်သၽႃး ဝႃႈၼႃႇယၵၵေႃႈ တေၸႂ်ႉႁဝ်းၼင်ႈၼႃႇ။ သင်ဝႃႈႁဝ်းလၢတ်ႈၼႂ်းသၽႃးၵေႃႈ ယူႇတႅင်ႈၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ၵေႃႉၼိုင်ႈ ၵေႃႉၼိုင်ႈ တေၶိုၼ်ႈမႃးသၢၼ်ၶတ်းၼႆႉ ဢမ်ႇၸၢင်ႈလၢတ်ႈၼႃႇ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမ်ႇမီးၽႂ်လၢတ်ႈ ဝႃႈမိူင်းႁဝ်းၶႃႈၼႆႉ ယၢမ်ႈပဵၼ်မိူင်းသထေးဢိူဝ်ႈ။ ဝၼ်းမိူဝ်ႈၼႆႉ တူၵ်းၵႂႃႇၵႃႈႁိုဝ်ယဝ်ႉၼႆ ယၢမ်ႈတီႈသုတ်းၼႆႉ ၵႂႃႇတူၵ်းယူႇၽၢႆႇတႂ်ႈလၢဝ်းၼႆ သူၸဝ်ႈဝူၼ်ႉတူၺ်းၶႃႈ။ မိူင်းလၢဝ်းၼႆႉ ပဵၼ်မိူင်းလဵၵ်ႉလဵၵ်ႉၼႃႇ၊ မိူင်းလၢဝ်းၼႆႉ ပဵၼ်မိူင်းလဵၵ်ႉလဵၵ်ႉ။ ယဝ်ႉၵေႃႈ မိူင်းၵမ်ႇပူးၶျႃးၼႆႉၵေႃႈ ပဵၼ်မိူင်းလဵၵ်ႉလဵၵ်ႉ။ ၶႃသွင်မိူင်းၼႆႉ ပဵၼ်မိူင်းဢုပ်ႉပိူင်ႇလႄႈ ၶွမ်ႇမိဝ်ႇၼိတ်ႉၵၼ်ၼႃႇ။ ၵမ်ႇပူးၶျႃးၼႆႉ ၸိုဝ်ႈၼႆႉ ပဵၼ်တီႇမူဝ်ႇၶရေႇသီႇ လိူၵ်ႈတင်ႈ။ ၵူၺ်းၵႃႈ မၼ်းၵေႃႈ လၵ်ႉတင်ႈၵႂႃႇ ႁုၼ်းသဵၼ်ႇၼႆႉ 30 ၵိူပ်ႇ 40 ပီ 30 40 ပီ ပဵၼ်ၽူႈၼမ်းဝၢၼ်ႈမိူင်းမႃးၶႃႈ။ ႁဵတ်းသင်လႄႈ ၶဝ်ဢဝ်သိုၵ်းယိပ်းမိူင်းမႃး တင်းၵႃႈၼႆႉ၊ လၢဝ်းဢဝ်သိုၵ်းယိပ်းမိူင်းမႃး တင်းၵႃႈၼႆႉ။ မိူင်းႁူမ်ႈတုမ်တူဝ်ၼႆႉ ၶူဝ်းၶွင်သၽႃႇဝ တယၢင်ႇၸႃႇတႃႇ မီးတင်းၼမ်ၼႆႉ ႁဵတ်းသင်လႄႈ GDP ႁဝ်း ပၢႆးမၢၵ်ႈမီးႁဝ်း တူၵ်းၵႂႃႇယူႇၽၢႆႇတႂ်ႈလၢဝ်းလႄႈ ၵမ်ႇပူးၶျႃး ပႅတ်ႈၼႆႉ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈသိုၵ်းမၢၼ်ႈၼႃႇ၊ ယွၼ်ႉပိူဝ်ႈသိုၵ်းမၢၼ်ႈ။ တႄႇဝႃႈ သိုၵ်းမၢၼ်ႈၼႆႉ ၵူႈဝၼ်းၼႆႉ ၶဝ်တွၼ်ႈလၢတ်ႈလူးဝႃႈ တေႁႂ်ႈပူၵ်းပွင်ၵူၼ်းမိူင်းႁဝ်း။ ၶဝ်လၢတ်ႈဢဝ်မဵဝ်းလဵဝ်ၵူၺ်း ၼႆႉငၢၼ်းတေႃႇ ၼႆႉငၢၼ်းတေႃႇ ၼႆႉငၢၼ်းတေႃႇၼႆႉ မၼ်းပဵၼ်ၵူၼ်း ဢမ်ႇၸႂ်ႈၶႃႈၼႃႇ၊ မၼ်းပဵၼ်ၸိုဝ်ႈမိူင်းၵူၺ်း။ ၵူၺ်းၵႃႈ ဢၼ်မၢၼ်ႈၶဝ်ယုၵ်ႉယွင်ႈတီႈသုတ်းၼႆႉ ယုၵ်ႉယွင်ႈၼႆႉငၢၼ်းတေႃႇၼႃႇ။ ဢီႈသင်ၵေႃႈယဝ်ႉ မႃးတီႈလီတီႈႁၢႆႉ ၶဝ်တိုၼ်းဢဝ်ၼႆႉငၢၼ်းတေႃႇၶဝ်မႃးလၢတ်ႈၵူၺ်း။ ၵူၼ်းမိူင်းၵွတ်ႇၽၢၼ်ၸိူင်ႉႁိုဝ်၊ ပၢႆးမၢၵ်ႈမီးတူၵ်းၵႂႃႇၸိူင်ႉႁိုဝ်၊ ၵူၼ်းမိူင်းႁဝ်း ၼႃႈလဵၵ်ႉတႃၼွႆႉၸိူင်ႉႁိုဝ်၊ ၵူၼ်းမိူင်းႁဝ်း ၵႂႃႇႁဵတ်းလုၵ်ႈၼွင်ႉပိူၼ်ႈမိူင်းလႂ်လၢႆလၢႆ၊ တၢင်ႇမိူင်းဢၼ်ႁဝ်းၵႂႃႇႁဵတ်းလုၵ်ႈၼွင်ႉပိူၼ်ႈၼႆႉ ပိူၼ်ႈထၢင်ႇလဵၵ်ႉႁဝ်းၸိူင်ႉႁိုဝ်ၼႆ ၶဝ်ဢမ်ႇတွၼ်းဝူၼ်ႉမႅၼ်ႈသေပွၵ်ႈၶႃႈၸိူဝ်းၼႆႉၼႃႇ။ ၶဝ်ၵေႃႈဢမ်ႇတွၼ်းလၢတ်ႈဢွၵ်ႇသူပ်းၶဝ်သေပွၵ်ႈၶႃႈ။ ၶဝ်ၵေႃႈလူဝ်ႇလၢတ်ႈဝႃႈ ႁဝ်းၼႆႉမီးပုၼ်ႈၽွၼ်းၵႅတ်ႇၶႄ တူဝ်ႈတႃႇဝၼ်းဢယေးတူင်ႇပႃး ၼႆႉ သိုၵ်းမၢၼ်ႈတေဝူၼ်ႉဢၼ်ၼႆႉၶႃႈၼႃႇ။ တူဝ်ႈတႃႇဝၼ်းဢယေးတူင်ႇပႃး ပုၼ်ႈၽွၼ်းလူင်သၢမ်ပိူင်သၢမ်ယိူင်ႈဝႃႈၼႆ။ ၼိုင်ႈ ၵႅတ်ႇၶႄၸိုင်ႈမိူင်း ဢၼ်ၼၼ်ႉၸိုဝ်ႈမၼ်းၶႃႈၼႃႇ။ သွင်မႃးၼႆႉ တႆးယိၼ်းတႃႇမႃးပျူဝ်ႇၵေႃႈ ယေးတူဝ်ႈယေးၼႆႉၶႃႈၼေႃႈ။ ၸၢဝ်းၶိူဝ်းတႄႇဢမ်ႇလႆႈတႅၵ်ႇငၢၵ်ႈၵၼ်ၼႆႉ ပဵၼ်ပုၼ်ႈၽွၼ်းႁဝ်းဢေႃႈၼႆ။ ၸွင်ႇမၼ်းၸႂ်ႈ ၸွင်ႇႁဵတ်းၸွမ်းၶႃႈ။ ဢၼ်ႁဵတ်းႁႂ်ႈၸၢဝ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ တိုၵ်းၵၼ် ယိပ်းၵွင်ႈၵၢင်ႇ ၶိုၼ်းမၢင်ၵၼ် ႁိမ်တီႈယူႇတီႈသဝ်းၵၼ်ၼႆႉ ပဵၼ်ၽႂ်ၵေႃႈဝၢင်းၽႅၼ်ၶႃႈ။ ပဵၼ်သိုၵ်းမၢၼ်ႈၼႃႇ။ ၶႂ်ႈႁႂ်ႈၸၢဝ်းၶိူဝ်းၼႆႉ မၢင်ၸၢဝ်းၶိူဝ်းၼၼ်ႉၼႆႉ ပၼ်ၸၢဝ်းၶိူဝ်းဢၼ်ထႅင်ႈတၢင်းလွတ်ႈလႅဝ်းဢိတ်းဢွၼ်ႇ၊ ႁႂ်ႈၸၢဝ်းၶိူဝ်းၼၼ်ႉ ၺႃးတၢင်းတဵၵ်းတဵင်ဢိတ်းဢွၼ်ႇ။ ႁဵတ်းၼၼ်ၼႆ ႁႂ်ႈသွင်ၶိူဝ်းၼႆႉမၢင်ၵၼ်။ ပေႃးသွင်ၶိူဝ်းၼႆႉမၢင်ၵၼ်ယဝ်ႉၼႆ ၶိူဝ်းလႂ်ၶိူဝ်းၼိုင်ႈ သိုၵ်းမၢၼ်ႈၼႆႉ ၶဝ်ၵႂႃႇၸိမ်ဢႃႉ၊ သူမီးၵွင်ႈဢဝ်ၵွင်ႈၵႂႃႇမၢင်လႄႈ၊ သူမီးငိုၼ်းဢဝ်ငိုၼ်းၵႂႃႇၸႂ်ႉလႄႈ၊ ပေႃးသူလႆႈမႃး သၢင်ႈမၼ်းႁဝ်းၶိုၼ်းလႄႈ ၵႂႃႇမၢင်ပႅတ်ႈၸုမ်းၼၼ်ႉ။ ပေႃးၸုမ်းၼၼ်ႉၶိုၼ်းႁႅင်းဢွၼ်ႇၶိုၼ်း မၼ်းၵေႃႈၶိုၼ်းလႅၼ်ႈႁႃသိုၵ်းမၢၼ်ႈ၊ ၵမ်းလိုၼ်းသုတ်းမႃး တင်းသွင်ၸုမ်းလႅၼ်ႈႁႃသိုၵ်းမၢၼ်ႈၵၼ်။ ႁဵတ်းၼၼ်ၼႆ မၼ်းဢဝ်ၸႂ်ႉလွၵ်းလၢႆးဢၼ်ၼႆႉသေလႄႈ မၼ်းၶျေႃႉၵူၼ်းၼႂ်းႁိူၼ်းၽိတ်းၵၼ်၊ ၶျေႃႉၵူၼ်းၼႂ်းဝၢၼ်ႈၽိတ်းၵၼ်ၼႆ တႃႇတေလႆႈပဵၼ်ၶိင်းၵၢင်ႉၶိင်းႁဵင်ၵႂႃႇမိူဝ်းၼႃႈ။ သိုၵ်းမၢၼ်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈႁဝ်းၶႃႈမႃးတူၺ်းၼႆႉ ၼႂ်းမိူင်းၶူင်းၵၢင်ၶွင်ႁဝ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ ၵူၼ်းလီလီ ယူႇၸွမ်းသိၼ် ၵိၼ်ၸွမ်းထမ်းၼၼ်ႉ တေဢမ်ႇလႆႈၵတ်းယဵၼ်။ ႁဵတ်းသင်လႃႇၼႆ ပေႃးဝႃႈမၼ်းလီလီၼႆ ဢၼ်ၼႆႉ တီႈလိၼ်ၵဝ်ဢေႃႈ ႁဝ်းၵႂႃႇတေႃႇသူႈမၼ်းၵေႃႈ ဢမ်ႇပေႉမၼ်းၼႃႇၶႃႈၼႆႉ။ သူတေပၢႆႈဢမ်ႇပၢႆႈ၊ ပေႃးသူဢမ်ႇပၢႆႈ ႁဝ်းယိုဝ်းပႅတ်ႈဢႃႈၼႃႇ၊ ပေႃးသူဢမ်ႇပၢႆႈ ႁဝ်းမၢပ်ႇမႆဢႃႈ၊ ပေႃးသူဢမ်ႇပၢႆႈ ႁဝ်းတၢင်းၽိတ်းယဵတ်ႈသႂ်ႇဢႃႈ။ ၵႃႈလႆႈပၢႆႈၼႆႉ ႁဝ်းဢမ်ႇၵႂႃႇၽိတ်း ဢမ်ႇၵႂႃႇယႃႉ ဢမ်ႇၵႂႃႇၵဝ်းၽႂ်၊ ယူႇတီႈႁိူၼ်းႁဝ်းဝႆႉ ယူႇၼႂ်းဝၢင်းႁိူၼ်းႁဝ်းဝႆႉ ႁဵတ်းၵိၼ်ၵၢၼ်ႁႆႈ သႂ်ႇၵိၼ်ၵၢၼ်ၼႃးဝႆႉၼႆႉ ႁဝ်းလႆႈပၢႆႈၼႆႉ။ ႁဝ်းႁဵတ်းလီတႃႇၼိုင်ႈၵေႃႈ ဢမ်ႇယူႇလႆႈ ယွၼ်ႉဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ တႃႇတေယူႇလွတ်ႈလႆႈၼၼ်ႉၼႆႉ ၼိုင်ႈ တေလႆႈမီးလွင်ႈၽွမ်ႉၵၼ်၊ သွင် တေလႆႈမီးဢဵၼ်ႁႅင်းၵႅၼ်ႇၶႅင်။ မၼ်းႁၢႆႇႁဝ်းၼိုင်ႈၵမ်း ႁဝ်းတေလႆႈတၢပ်ႈမၼ်း 10 ၵမ်းဢႃႈ ႁဝ်းၸင်ႇတေယူႇလႆႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်။ ပေႃးႁဵတ်းၸိူင်ႉမိူၼ်ၼင်ႇတႆးႁဝ်းၵႂႃႇပူၼ်ႉမႃးၼႆႉ ပိူၼ်ႈလိုမ်းႁဝ်းဝၢၼ်ႈၼႆႉ ပၢႆႈႁေ ပိူၼ်ႈပၢႆႈၵႂႃႇ တေမီး ပိူၼ်ႈၶိုၼ်းမႃး မိူဝ်းယူႇဝၢၼ်ႈၼွၵ်ႈသူၶိုၼ်းၼႃႇ ပၢႆႈမႃးယူႇဝၢၼ်ႈၼွၵ်ႈထႅင်ႈႁေ တေၶိုၼ်ႈယႂ်ႇမႃးၶိုၼ်းၼႃႇ တေမီးလွင်ႈမီးဝူဝ်းမီးၵႂၢႆးမႃးၶိုၼ်းၼႃႇ ၶိုၼ်းလိုပ်ႈၶဝ်ႈဝဵင်းမိူဝ်းထႅင်ႈႁေ ႁဵတ်းၼႆတိၵ်းတိၵ်းဢႃႈၼႃႇ ယွၼ်ႉပိူဝ်ႈႁဝ်းဢမ်ႇတေႃႇသူႈၼႃႇ ၵေႃႈလႆႈတေႃႇသူႈမႃး ၵေႃႈၵူၼ်းတေႃႇသူႈၵေႃႈယူႇမႆႉ ယူႇလွႆၵေႃႈလွႆမႆႉ ႁူၺ်ႈၵေႃႈႁူၺ်ႈမႆႉ တပ်ႉၵေႃႈတပ်ႉမႆႉ ၸုမ်းၵေႃႈၸုမ်းမႆႉၼႆႉ ၸွင်ႇႁဝ်းတွၼ်ႈယူႇလႆႈၵတ်းယဵၼ်သေၶႃႈ။ မၢၼ်ႈမႃးၵေႃႈ ပေႉၵိၼ်ႁဝ်း၊ ၽႂ်မႃးၵေႃႈ ပေႉၵိၼ်ႁဝ်း၊ ၸၢဝ်းၶိူဝ်းလဵၵ်ႉလဵၵ်ႉ လွၵ်းလွၵ်းမႃး မႃးပေႉၵိၼ်ႁဝ်း ယွၼ်ႉဝႃႈ မၼ်းပႃးႁူဝ်ၵမ်း ၵႃႈယဝ်ႉ မၼ်းလႆႈပဵၼ်သင်၊ မၼ်းပႃးထႅင်ႈၵမ်း ၵႃႈယဝ်ႉ လႆႈဝႆႉပႃႇၸႃး၊ ပေႃးထႅင်ႈပွၵ်ႈမႃး ပႃးထႅင်ႈလိူဝ်ၼၼ်ႉ ၵေႃႈၶၢမ်ႇလႆႈ မိူဝ်းလုၵ်ႉပၢႆႈဢႃႈ။ ဢၼ်ၼႆႉ ၵူၼ်းတႆးႁဝ်း ၵမ်ႈၼမ်ၼႆႉ ႁဝ်းတေပဵၼ်ၸိူင်ႉၼႆ။ ပေႃးႁဝ်းပဵၼ်ၸိူင်ႉၼႆၼႆ တႄႉဝႃႈ ႁိူၼ်းႁဝ်း ႁဝ်းၶႂ်ႈယူႇယႃႇယႃ ဝၢၼ်ႈႁဝ်းၼႆႉ ဢမ်ႇၶႂ်ႈပႆမႃးၵဝ်းႁဝ်း၊ ႁဝ်းၶႂ်ႈယူႇၵတ်းၵတ်းယဵၼ်ယဵၼ်ဢဝ်ၼႆ။ ၵူၺ်းၵႃႈ ၼႃးသူၼႆႉ ၶၢႆပၼ်ႁဝ်းလႄႈ ပိူၼ်ႈဢမ်ႇၶႂ်ႈၶၢႆ ႁႃတၢင်းၽိတ်းပေႃးသႂ်ႇၼႃႇ၊ ၼၼ်ႉၵေႃႈ ႁႃလၢႆးတႃႇတေယိုတ်းလၢႆ။ ၵမ်းလိုၼ်းမႃး ႁဝ်းလႆႈပၢႆႈ ၸင်ႇလႆႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ပေႃးၶႂ်ႈယူႇလႆႈ ပေႃးၶႂ်ႈယူႇလွတ်ႈၼႆ လူဝ်ႇမီးၸႂ်ႁၢႆႉ ၸႂ်ႁတ်းႁၢၼ် ၸႂ်မိူၵ်ႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈမိူၵ်ႈၶိုၼ်းၸဝ်ႈၵဝ်ႇ။ မိူၵ်ႈၼၼ်ႉ ဢမ်ႇၸႂ်ႈဝႃႈ ၵႂႃႇမိူၵ်ႈပေႉၵိၼ်ပိူၼ်ႈၸႂ်ႈ။ ၵူၺ်းၵႃႈ ပေႃးမၼ်းႁဵတ်းႁဝ်းၼိုင်ႈၵမ်းၼႆ ႁဝ်းလူဝ်ႇတၢပ်ႈမၼ်း 10 ၵမ်းဢႃႈ။ ၼႆႉ ႁဝ်းယုင်ႈယူႇတႅင်ႇ ၵူႈမိူင်းမိူင်း ႁဵတ်းၸိူင်ႉၼၼ်ၶႃႈလူး။ ဢမေႇရိၵႃႇၼႆႉ ၶဝ်လႆႈယုင်ႈယူႇတႅင်ႇၼႆႉ ဢမေႇရိၵႃႇၼႆႉ IS ၼႆႉ မႃးမၢင်ႇၵူၼ်းၶဝ်တၢႆသွင်ၵေႃႉဝႆႉ။ ဢမေႇရိၵႃႇၼႆႉ ၵႂႃႇမၢင်ႇ IS ၼႆႉ တၢႆႁူဝ်ပၢၵ်ႇၵေႃႉမၼ်းၶႃႈ။ ၼႆႉ ၶဝ်ယုင်ႈယူႇတႅင်ႇမၼ်းၼႃႇ။ ႁႃးမၢတ်ႉၼႆႉ မႃးမၢင်ႇဢိသရေး ၸႂ်ႉၶီႇပၼႃးဝုတ်ႉၼႆႉ ယိုဝ်းမႃး 5000 လုၵ်ႈ။ ဢမေႇရိၵၢၼ်ႇ ဢိသရေးၼႆႉ ၵႂႃႇမၢင်ႇၸၢဝ်းႁႃးမၢတ်ႉၶဝ်ၼႆႉ တၢႆ 70000 ယဝ်ႉၵေႃႈ ႁိူၼ်းဝၢၼ်ႈႁိူၼ်းယေးၶဝ် လူႉလႅဝ်မူတ်း။ ဢၼ်ၼႆႉ ဢၢႆႈဢႅတ်ႉသ် ၼႃႇဝႃႈ တူပ်ႇႁဝ်းၼိုင်ႈဢိတ်းၼႆႉ ႁဝ်းတေလႆႈတူပ်ႇၶဝ် 10 ပုၼ်ႈဢေႃႈၼႆ တႃႇတေယူႇလွတ်ႈၼႃႇ။ ထႆးၵေႃႈ ၸႂ်ႉလၢႆးၼၼ်ႉၶႃႈ လုင်း မိူဝ်ႈလဵဝ် ပိူၼ်ႈဝႃႈ ထႆးၼႆႉ ၵျိူၵ်ႈလွင်ႈၵတ်းယဵၼ် လွင်ႈငမ်းယဵၼ် ၸႂ်ႈၶႃႈၼႃႇ။ ဝႃႈၶဝ်ႁၵ်ႉလွင်ႈၵတ်းယဵၼ် ႁဝ်းငမ်းယဵၼ် ၵေႃႈ ပေႃးလူဝ်ႇတေႃႇသူႈတေႃႇသင်မႃးၼႆ ႁဝ်းဢမ်ႇထွႆ ႁဝ်းဢမ်ႇၵူဝ် ၶဝ်တႄႉ ၶဝ်မၢင်ၸိူင်ႉၼၼ်။ ပေႃးဝႃႈ ၵမ်ႇပူးၶျႃးၼႆႉ မႃးယိုဝ်းသႂ်ႇၵူၼ်းၶဝ်ၼႆႉ ယိုဝ်းၵေႃႈဢမ်ႇဝၢင်းၵေႃႈၼေႃႈ ႁဝ်းမႃးႁၢင်ႈမၢၵ်ႇဝႆႉ ၶႃၶၢတ်ႇၵႂႃႇၼႆႉ ၵဝ်ႈၵေႃႉမိူဝ်ႈၼႆႉ ၼႃႇ။ ထႆးၼႆႉ ၵႂႃႇမၢင်ႇၵမ်ႇပူးၶျႃးၼႆႉ ၵႂႃႇမၢင်ႇထိုင် ပွႆးပဵတ်ႇ သင်ၼႆ သင်ၼႆ သင်ၵေႃႈ တပွင် တပွင်ၼႆလႄႈ ထႅင်ႈမိူင်း ထႅင်ႈဝဵင်းၼႃႇ ထႆးၵႂႃႇမၢင်ႇၼႆႉ ထႆးဝႃႈႁိုဝ်ၼႆ ပေႃးသူႁဵတ်းႁဝ်းၼိုင်ႈပုၼ်ႈၼႆ ႁဝ်းလူဝ်ႇမၢင်ႇသူ 10 ပုၼ်ႈၼႃႇ ႁႂ်ႈသူယႃႇပေႁဵတ်းႁၢႆႉတေႃႇႁဝ်းလႆႈထႅင်ႈဝၼ်းမိူဝ်းၼႃႈ။ ဢၼ်ၼႆႉ တႆးႁဝ်းလဵဝ်ၵဵပ်းၸႂ်ၶေႃႈၵႂၢမ်းၸိူဝ်းၼႆႉၼႃႇ ၸွမ်းမိူဝ်ႈၼႆႉ ႁဝ်းဢမ်ႇၵႂႃႇႁဵတ်းၶဝ်တင်း ၵူၺ်းၵႃႈ ဢမ်ႇလႆႈမၢႆထိုင်ဝႃႈ ၶဝ်တေမႃးႁဵတ်းႁဝ်းလႆႈ။ ပေႃးၶဝ်မႃးႁဵတ်းႁဝ်းပုပ်ႉၼႆ ၼင်ႇႁိုဝ်ၶဝ်တေဢမ်ႇႁဵတ်းႁဝ်းထႅင်ႈဝၼ်းမိူဝ်းၼႃႈလႆႈၼၼ်ႉ ႁဝ်းတေလႆႈႁိုဝ်ၼႆ ႁဝ်းတေလႆႈလိုပ်ႈၶဝ်။ တူၺ်းၶႃႈလႄႈ ၵူႈၶိုၵ်ႉၶိုၼ်းၼႆႉ မီးၸိူင်ႉ မီးတႄႉပၢႆးဝူၼ်ႉၸိူင်ႉၼၼ်မူတ်းဢႃႈ။ ၵူၺ်းၵႃႈ တႆးႁဝ်းၼႆႉ တိုၵ်ႉသွၼ်ၵၼ်ဝႆႉၵႃႈလႃႈၼႆႉ။ တႆးႁဝ်းၼႆႉ ၵမ်ႈၼမ်ၼႆႉ ႁဝ်းသွၼ်ၵၼ်ဝႃႈ ပေႃးႁဵတ်းလီ တိုၼ်းလႆႈလီဢႃႈ။ ထမ်ႇမ တိုၼ်းလႆႈပေႉ ဢထမ်ႇမ၊ ဢထမ်ႇမ တိုၼ်းပေႉလႆႈထမ်ႇမလႃႈ။ တႆးႁဝ်းၼႆႉ တိုၵ်ႉသွၼ်ၵၼ်ၸိူင်ႉၼႆၶႃႈ မၼ်းမိူဝ်ႈလဵဝ်ၼႆႉၼႃႇ။ ၵႂႃႇတူၺ်းဢမေႇရိၵၢၼ်ႇၶဝ် ၵႂႃႇတူၺ်းၶႄႇၶဝ်ၼႃႇ ၵႂႃႇတူၺ်းဢိတ်ႇသရေးၶဝ် ၵႂႃႇတူၺ်းရတ်ႉသျႃးၶဝ် မိူင်းၶဝ်ၸိူဝ်းၼႆႉ ပဵၼ်မိူင်းမႁႃႇဢမ်းၼၢတ်ႈၶႃႈ၊ ပဵၼ်မိူင်းၶိုၼ်ႈယႂ်ႇ။ ၼႂ်းၵမ်ႇၽႃႇလုမ်ႈၾႃႉၼႆႉ ၽႂ်တေပဵၼ်ၸိူင်ႉႁိုဝ် မိူင်းလႂ်တေပဵၼ်ၸိူင်ႉႁိုဝ်ၼႆ ယူႇတီႈၶဝ်တမ်းပိူင်မၼ်းမူတ်းဢႃႈ ၼႃႇ။ တႄႇဝႃႈ ပေႃးႁဝ်းၶႂ်ႈယူႇလႆႈ ပေႃးႁဝ်းၶႂ်ႈယူႇလွတ်ႈလႆႈၼႆ တႆးႁဝ်းၼႆႉ လူဝ်ႇမီးၼႅဝ်းတၢင်းပၢႆးဝူၼ်ႉ မိူၼ်ၸဝ်ႈသိူဝ်ၶၢၼ်ႇၾႃႉ။ ပေႃးတႆးႁဝ်းၶႂ်ႈၵႅၼ်ႇၶႅင် ပေႃးတႆးၶႂ်ႈမီးမိူင်း ပေႃးတႆးၶႂ်ႈယူႇလွတ်ႈလႆႈၸိူင်ႉပိူၼ်ႈ ၼႃႇ။ ၸဝ်ႈသိူဝ်ၶၢၼ်ႇၾႃႉၼႆႉ ႁိုဝ်လႃႇၼႆ ပေႃးဝႃႈၸုမ်းလႂ်ႁူၺ်းလႆႈႁူၺ်းဢဝ်၊ ပေႃးဝႃႈၸုမ်းလႂ်ဢမ်ႇႁူၺ်းလႆႈ တႅပ်းၶေႃးဢဝ်၊ ဢဝ်တူဝ်မၼ်းမႃး ဢမ်ႇလႆႈဢဝ်ႁူဝ်မၼ်းမႃး။ ၸဝ်ႈသိူဝ်ၶၢၼ်ႇၾႃႉ ၸႂ်ႉလၢႆးၼႆႉသေလႄႈ တႆးႁိူဝ်ႈႁိူင်းမႃးၶႃႈ ၼႃႇ။ တႆးဢၼ်ဝႃႈၼႆႉ ပဵၼ်ငဝ်ႈၶၢမ်ႇပိုၼ်ႉဢၼ်ဝႃႈသယၢမ်း၊ ပဵၼ်ငဝ်ႈၶၢမ်ႇပိုၼ်ႉဢၼ်ဝႃႈထႆးၼႆႉမႃးၶႃႈ။ တႆးၼႆႉ လုၵ်ႉတီႈတႆးၼႆႉမႃးတင်းၶႃႈ ၼႃႇ။ ၵူၺ်းၵႃႈ ႁဵတ်းဢၼ်လႂ် ဝၼ်းမိူဝ်ႈၼႆႉ ႁဝ်းဢွၼ်ႇဢွၼ်ႇလႃႇၼႆႉ ဝၢႆးသေၸဝ်ႈသိူဝ်ၶၢၼ်ႇၾႃႉ လပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉၼၼ်ႉၼႆႉ တႆးၼႆႉ သွၼ်ၵၼ်မႃး သွၼ်ၵၼ်ငူမ်းငၢႆးလပ်းသိင်ႇ သွၼ်ၵၼ်ၵူဝ်။ ပေႃးမႃးတူၺ်းၼႆ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁၢႆႉလိူဝ်တႆးၵူႈၶိူဝ်းၶိူဝ်းၶႃႈ။ ၶိူဝ်းလဵၵ်ႉၶိူဝ်းလွၵ်ႉၵေႃႈယဝ်ႉ ၶဝ်တိုၼ်းႁတ်းႁၢႆႉတႆးတိၵ်းတိၵ်း။ ၵေႃႉလဵၵ်ႉၵေႃႉလွၵ်ႉၵေႃႈယဝ်ႉ ၶဝ်တိုၼ်းႁတ်းႁၢႆႉ ၵေႃႉတေႃႇၵေႃႉႁၢႆႉၼင်ႇတႆးၼႆႉ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈတႆးႁဝ်းၶႃႈၼႆႉ သွၼ်ၵၼ်ၼႆႉ ဢမ်ႇသွၼ်ၵၼ် ပေႃးႁႂ်ႈလၢပ်ႇတၢပ်ႇႁႂ်ႈၵူဝ်ၼႆႉ ဢမ်ႇတွၼ်ႉသွၼ်ၵၼ်မႃးသေပွၵ်ႈၶႃႈ။ ၽွင်းႁဵတ်းႁဝ်းၵေႃႈယဝ်ႉမၼ်းလႄႈ မၼ်းႁူႉသင်လူင် မႂ်းၽူႈလိူဝ်မၼ်းၵေႃႈ ၵေႃႈယဝ်ႉမၼ်းလႄႈ မႂ်းပၢႆႈမၼ်းၼႆလႄႈ ဢၼ်ၼႆႉၶႃႈ ၼႃႇ။ ၵမ်းၼႆႉ ၵွၼ်ႇလဵၵ်ႉၼႆႉ မၼ်းလႆႈၸႂ်ဢဝ်ၼႃႇ ဢေႃႈ ၵေႃႈယဝ်ႉၵေႃႈ လႆႈမၢင်ႇထႅင်ႈ ၵေႃႈမၼ်းၵေႃႈယႂ်ႇလႆႈပၢႆႈ တႆးၼႆႉ ပဵၼ်ပီႈဢၢႆႈပိူၼ်ႈလႆႈပၢႆႈပိူၼ်ႈၼႃႇ ၼႃႇ။ ယွၼ်ႉပိူဝ်ႈသင်ၼႆ တႆးၶႃႈၼႆႉ သူၸဝ်ႈၵေႃႈတူၺ်းၶႃႈ ဢၼ်ႁဝ်းသွၼ်ၵၼ် တင်ႈတႄႇႁူင်းႁဵၼ်း တေႃႇပေႃးထိုင်ၵျွင်းမုၼ်ၸဝ်ႈၼႆႉ ႁဝ်းသွၼ်ၵၼ်ၶီႈယၢၼ်ၼႃႇ ႁဝ်းသွၼ်ၵၼ်ၵူဝ်ၶႃႈ ၼႃႇ။ ၵမ်းၼႆႉ ပေႃးပဵၼ်ပၼ်ႁႃမႃးၼႆ ၵဝ်ၵေႃႈဢမ်ႇၶႂ်ႈပုၼ်ႈၽွၼ်း မႂ်းၵေႃႈဢမ်ႇၶႂ်ႈပုၼ်ႈၽွၼ်း။ ၵဝ်ဝႃႈၼႃႇ မႂ်းယႃႇပေႁဵတ်း၊ ၵဝ်ဝႃႈၼႃႇ မႂ်းယႃႇပေဝႃႈ၊ ၵဝ်ဝႃႈယူႇၼႃႇ မႂ်းယႃႇပေၵႂႃႇ ၼႃႇ။ ပိူၼ်ႈၶိုၼ်းပိူၼ်ႈလႆႈပၼ်ၸႂ် ပဵၼ်ႁိုဝ်ပဵၼ်ၵေႃႈ ယႃႇမၢင်ႇႁႂ်ႈၵမ်းႁႂ်ႈပေႉၵွၼ်ႇ ၸင်ႇၵွႆႈၵႄႈပၼ်ႁႃဝၢႆးလင်မၼ်း ၼႃႇ။ တႆးၼႆႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ။ ဢၢႆႈ မႂ်းမၢင်ႇၼႆႉ မႂ်းမၢင်ႇၼႆႉ မႂ်းၶၢမ်ႈတၢင်းၼႆႉ ၶၢမ်ႈတၢင်းၼႆႉ ၵေႃႈပိူၼ်ႈတႃမိုဝ်းတၢပ်ႇၵၼ်ၼႆၵေႃႈ ၵဝ်ၵေႃႈပၢႆႈ မႂ်းၵေႃႈပၢႆႈၵၼ်ၼႃႇ။ ဢၼ်ၼၼ်ႉလႄႈ တႆးၼႆႉ ပေႃးၶႂ်ႈၵႅၼ်ႇၶႅင်ၼႆ ႁဝ်းလူဝ်ႇလႆႈယိူင်ႈမိူင်း ဢၼ်တီႈပိူၼ်ႈၶိုၼ်ႈယႂ်ႇ။ ဢွၵ်းဢေႃႁဝ်း ပၢႆးဝူၼ်ႉႁဝ်း လၢႆးႁဵတ်းႁဝ်းၼႆႉ လူဝ်ႇလိူင်ႈယႂ်ႇ လူဝ်ႇယိူင်ႈလၢႆးၼၼ်ႉၼႃႇ။ ယႃႇပေယုမ်ႇယမ်ဝႃႈ ၵဝ်ႁဵတ်းလီၼႃႇ ၵဝ်တိုၼ်းတေလႆႈလီ ႁိူၼ်းႁဝ်းၵေႃႈ တိုၼ်းလႆႈပႅတ်ႈဢႃႇၼႃႇ။ ႁႆႈၼႃးႁဝ်း ပိူၼ်ႈတိုၼ်းယိုတ်းဢႃႇ။ တူၺ်းၶႃႈလႄႈ မူႇပူင်ၼႂ်းမိူင်းတႆးၼႆႉ မိူင်းတႆးပွတ်းၸၢၼ်းႁဝ်း ဝႃႈၼႆၵေႃႈလႃႈ ဢမ်ႇမီးၸုမ်းယိပ်းၵွင်ႈၵၢင်ႇ ၸုမ်းလႂ်သင်လႃႉ မႃးႁဵတ်းႁၢႆႉတေႃႇတႆးလႆႈမိူဝ်ႈၼၼ်ႉ။ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ ဢွၵ်ႇဝၢၼ်ႈၵႂႃႇၼႆႉ ၸုမ်းယိပ်းၵွင်ႈၵၢင်ႇ ၵူႈတဵမ်သေ လုၵ်ႉဝၢၼ်ႈၼႆႉၵႂႃႇဝၢၼ်ႈပုၼ်ႉၼႆႉၵေႃႈ ပေႃးလႆႈၶၢမ်ႈၵိၵ်ႉၶၢမ်ႈလၢၼ်ၼေႃႈ။ လၢတ်ႈမႅၼ်ႈလွၵ်းၵေႃႈ ၺႃးပၢမ်းၺႅပ်ႈၼႆႉ ၼႃႇ။ မၼ်းၸႂ်ႈဝႃႈ ၶီႇထူဝ်ႇၶီႇၵႃးၵႂႃႇလီလီ ပေႃးၵႂႃႇၺႃးလၢၼ်ၼေႃႈ ပေႃးလူဝ်ႇပၢၼ်ႉလူင်းပႆဢဝ်မႃး ၼႃႇ မိူင်းတႆးႁဝ်း ၵေႃႈယင်းဝႃႈ ႁဝ်းသွၼ်ၵၼ်ၼႆႉ ႁႂ်ႈႁၢႆႉတေႃႇၵၼ်ၵူၺ်း ႁႂ်ႈႁၢႆႉတေႃႇၵူၼ်းၼႂ်းႁိူၼ်းၵူၺ်း ၼႃႇ။ ပေႃးပဵၼ်မႂ်း ပိူၼ်ႈၵူၼ်းၼႂ်းႁိူၼ်းပီႈၼွင်ႉၼႆႉ ယဵပ်ႇၺႃးတိၼ်ဢမ်ႇလႆႈ ဢဝ်ၵၼ်တၢႆဢႃႈ။ ၵွပ်ႈပိူဝ်ႈမႃးၼႆႉ မႄႈသင် တွင်းပၢၼ်ႇ တွင်းပၢၼ်ႇ ဢၼ်ၼၼ်ႉၼႃႇ ဝႃႈႁဝ်းၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၶႂ်ႈႁႂ်ႈတႆးႁဝ်း မီးၼႅဝ်းတၢင်းပၢႆးဝူၼ်ႉ ဢၼ်ဝူၼ်ႉ ႁႂ်ႈမီးၼမ်ႉၸႂ် ၶႂ်ႈၵႅတ်ႇၶႄၸိူဝ်ႉၶိူဝ်းတႃႇသေႇ၊ ႁႂ်ႈမီးၼမ်ႉၸႂ် ၶႂ်ႈၸွႆႈၵၼ်တႃႇသေႇ။ ပေႃးဝႃႈမၼ်းမႃးပေႉၵိၼ်ႁဝ်းၼႆ ယႃႇပေထၢင်ႇဝႃႈ မၼ်းႁူႉသင်လႄႈ မၼ်းႁဵတ်းလူင်း ယႃႇပေထၢင်ႇၼႃႇ။ တူပ်းပၼ်မၼ်း ပေႃးႁႂ်ႈလၢပ်ႇတၢပ်ႇႁႂ်ႈၵူဝ်ၼႆ။ ပေႃးႁဵတ်းၸိူင်ႉၼၼ်တႄႉ ဢမ်ႇမီးၽႂ်ပေႉၵိၼ်တႆး။ မူႇၵူႈပွၵ်ႈၼႆႉ ပိူၼ်ႈတေၶဝ်ႈဝၢၼ်ႈတႆးၼႆႉ ဢမ်ႇႁတ်းၶဝ်ႈဢႃႈ။ ပိူၼ်ႈတေၶဝ်ႈဝၢၼ်ႈတႆးၼႆႉ ပိူၼ်ႈဝူၼ်ႉၼႃႇ တႆးၶဝ်ၼႆႉ သဵင်လၢႆးၶဝ်ၼမ်ၼႃႇ တႆးၶဝ်ၼႆႉ မီးယႃႈၵွင်ႉယႃႈဝိူဝ်ႇယူႇ ဢမ်ႇႁတ်းၵိၼ်ၼမ်ႉၶဝ်ဢႃႈၼႆ။ မိူဝ်ႈလဵဝ်တႄႉ ပိူၼ်ႈသူၼ်ၸႂ် ၶဝ်ႈၼဵဝ် ၶဝ်ႈလီၽၵ်းဝၢၼ် ႁုင်ဝႆႉၼႂ်းမေႃႈ ပိူၼ်ႈတၢမ်ႇမူတ်းဢႃႈၼႃႇ။ ယွၼ်ႉဝႃႈ ႁဝ်းဢဝ်ၸႂ်လီႁႅင်းပူၼ်ႉဢႃႈ တႆးႁဝ်းၼႆႉၼႃႇ။ ၵၢၼ်ၸႂ်လီၼႆႉ မၼ်းလူဝ်ႇၸႂ်လီမႅၼ်ႈၵေႃႉမၼ်း လူဝ်ႇၸႂ်လီမႅၼ်ႈတီႈမၼ်းၶႃႈ။ ႁဝ်းလူဝ်ႇၸႂ်လီတေႃႇၸိူဝ်ႉၶိူဝ်းႁဝ်း ၵူၺ်းၵႃႈဝႃႈ ၸိူဝ်ႉၶိူဝ်းပိူၼ်ႈၼၼ်ႉၼႆႉ ပေႃးဝႃႈမၼ်းဝူၼ်ႉတေႃႇတေလုၵ်ႉလၢမ်းႁဝ်းၼႆ ႁဝ်းလူဝ်ႇသင်ႇသွၼ်မၼ်းၼႃႇ။ ၵူႈမိူင်းမိူင်းၼႆႉ ၸိုဝ်ႈဝႃႈ ၵူၼ်းလဵၵ်ႉၵေႃႈ ဢူၼ်ႈဢွၼ်ႇတေႃႇၵူၼ်းယႂ်ႇ ၵူၼ်းၶိူဝ်းယႂ်ႇသေၵႂႃႇ ဢူၼ်ႈဢွၼ်ႇတေႃႇၵူၼ်းၶိူဝ်းလဵၵ်ႉၼႆႉ ဢမ်ႇမီးမိူင်းလႂ်ႁဵတ်းလိူဝ်သေတႆးၶႃႈၼႃႇ။ ပေႃးဝႃႈမၼ်းမီးတႄႉ ၶႂ်ႈၸၢဝ်းၶိူဝ်းမၢၼ်ႈၼႆ ၸွင်ႇၶဝ်ဝူၼ်ႉဝႃႈ ၶဝ်တေယူႇၽၢႆႇတႂ်ႈၸၢဝ်းၶိူဝ်းသေပွၵ်ႈ။ ၵူႈဝၼ်းၼႆႉ ၶဝ်ယင်းဢမ်ႇယွမ်းႁပ်ႉတူဝ်ၶဝ်ဝႃႈ ၶဝ်ပဵၼ်ၸၢဝ်းၶိူဝ်းၼႃႇ မၢၼ်ႈၶဝ်။ ယွၼ်ႉပိူဝ်ႈၶဝ်တိုၼ်းယူႇဝႃႈ ၶဝ်ယုမ်ႇယမ်ဝႃႈ ၶဝ်ပဵၼ်ၵူၼ်းၶိူဝ်းယႂ်ႇမႃးတႃႇသေႇ။ ယဝ်ႉၵေႃႈ ၶဝ်ဢမ်ႇဝူၼ်ႉတေၵူမ်ႈယူႇၽၢႆႇတႂ်ႈၸၢဝ်းၶိူဝ်းၼႃႇ။ တူၺ်းၶႃႈလႄႈ ႁဝ်းၶႃႈမႃးတူၺ်းၼႃႇ။ ၵူၺ်းၵႃႈဝႃႈ တေလႆႈမိူၵ်ႈမိူၼ်မၢၼ်ႈ ဢမ်ႇၸႂ်ႈၼႃႇ။ ၵူၺ်းၵႃႈ ႁဝ်းတေလႆႈမီးၼမ်ႉၸႂ် ဢၼ်ႁတ်းၵႅတ်ႇၶႄၸိူဝ်ႉၶိူဝ်းတူဝ်ၵဝ်ႇ မိူၼ်ၸိူင်ႉၼင်ႇပိူၼ်ႈတၢင်ႇၶိူဝ်း။ ၵမ်ႈၽွင်ႈတႄႉၶႃႈလႄႈ တႆးႁဝ်းၶႃႈ ၽိတ်းၵၼ်ၼႆ ဝႆးရုၼ်ႈႁဝ်း ၸုမ်းၼိုင်ႈၸုမ်းၼိုင်ႈၵေႃႈ ၽိတ်းၵၼ်ၼႆၵေႃႈ ၽိတ်းၵၼ်ၺႃး ၵႂႃႇၽိတ်းၺႃးတႆးႁဝ်းၵၼ်ၼႆ ဢမ်ႇပဵၼ်သင်ယဝ်ႉၵႃႈ ပိူဝ်ႈၽိတ်းၺႃးပိူၼ်ႈၼႆ ပိူၼ်ႈတိုၼ်းဢဝ်ၶိုၼ်းၵမ်းလဵဝ်ဢႃႈၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ သွၼ်ႁႂ်ႈၵၼ်လိူင်ႈၵေႃႈ ၵူၺ်းၵႃႈဝႃႈ ႁႂ်ႈမီးတၢင်းႁတ်းႁၢၼ် မၼ်းတီႈမၼ်းၵေႃႈ ႁဝ်းၶႂ်ႈဝႃႈၶႃႈၼေႃႈ။ ဢၼ်ဝႃႈတႆးၶဝ်ၼၼ်ႉၼႆႉ သွၼ်ၵၼ်ၼႆႉ ႁဝ်းသွၼ်ၵၼ်ၵူဝ် သွၼ်ၵၼ်ၵူမ်ႈႁူဝ်ပၼ်ပိူၼ်ႈၼႆႉ ႁဝ်းသွၼ်မႃးၼမ်ၼႃႇယဝ်ႉ။ သူၸဝ်ႈမိူဝ်းထွမ်ႇတူၺ်းၶႃႈလႄႈ ႁဝ်းမိူဝ်းၼင်ႈၼႂ်းၵၢၼ်ၼႂ်းၵျွင်း မိူဝ်းၼင်ႈၵူၼ်းႁူဝ်ပၢၵ်ႇၵေႃႉမႃးၼႆႉ သင်ႇၶႃႇၸဝ်ႈပႃးလဵဝ်ဝႆႉ ယူႇဝႆႉၼိူဝ်ၶဵင်ႇ ယူႇဝႆႉၼိူဝ်ပလၢင်ႇၽြႃးၼၼ်ႉၼေႃႈ၊ ယူႇဝႆႉၼိူဝ်ပလၢင်ႇၽြႃး ဢမ်ႇၸႂ်ႈ ယူႇဝႆႉၼိူဝ် တၢင်းယူႇတၢင်းၼိူဝ်ၼႃႇ ႁဝ်းဝႃႈၼေႃႈ၊ ယူႇဝႆႉၼိူဝ်ၶႃႇပၢၼ်းၼႆႉ ၶဝ်ႁွင်ႉၶႃႇပၢၼ်း။ ႁေႃးဝၼ်းႁဝ်း ႁဝ်းလႆႈထွမ်ႇၼႆႉ ၸႂ်ႁဝ်းလႆႈဢူၼ်ႈဢွၼ်ႇမူတ်း ဢမ်ႇၶႂ်ႈသင်မဵဝ်းဢႃႈၼႃႇ၊ သွၼ်ႁဝ်းဢူၼ်ႈဢွၼ်ႇ။ ပေႃးႁဝ်းႁဵတ်းလီ ႁဝ်းတိုၼ်းတေလႆႈလီ၊ ပေႃးဝူၼ်ႉလီ ႁဝ်းတိုၼ်းတေလႆႈလီ။ ႁဝ်းလူဝ်ႇယွၼ်းဢဝ် ႁဝ်းလူဝ်ႇသူးတွင်းဢဝ်။ ႁဝ်းဢွၼ်ၵၼ်ၵူၼ်းႁူဝ်ပၢၵ်ႇႁူဝ်ႁဵင် မၼ်းမီးႁဵင်ၵေႃႈ ထွမ်ႇတင်းႁဵင်။ ထၢမ်ဝႃႈ ၼႂ်းၸၢတ်ႈပၢၼ်ႁဝ်းၼႆႉ ဢဝ်မႃးၸႂ်ႉၼႆ လႆႈႁႃႉၼႆ လႆႈယူႇ ပေႃးႁဝ်းယွမ်းၵူမ်ႈတေႃႇပိူၼ်ႈၼႃႇ။ ၵူၺ်းၵႃႈ ပေႃးႁဝ်းတႃႇတေၶႅင်တေႃႇပိူၼ်ႈမႃး ဢမ်ႇလႆႈဢႃႈ။ ယွၼ်ႉပိူဝ်ႈသင် ႁဝ်းဢမ်ႇလႆႈသွၼ်ၵၼ် ႁႂ်ႈမီးၼမ်ႉၸႂ်ႁတ်းႁၢၼ်၊ ဢမ်ႇလႆႈသွၼ်ၵၼ် ႁႂ်ႈမီးၼမ်ႉၸႂ်ၵႅၼ်ႇၶႅင်၊ ဢမ်ႇလႆႈသွၼ်ၵၼ် ႁႂ်ႈမီးၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၶိူဝ်းႁဝ်းၼႃႇ။ ဢၼ်ၼႆႉ ႁဝ်းသုမ်းမႃးၶႃႈ တႆးႁဝ်း။ သူၸဝ်ႈတူၺ်းၶႃႈလႄႈ ၵူၼ်းထဝ်ႈၵေႃႈ မၼ်းၼွၼ်းၵျွင်းဢဝ်ၼႃႇၼႆ ႁၼ်ၶဝ်ႈလီၽၵ်းဝၢၼ် ၼႆႉႁတ်းဢဝ်လႃႈ။ ယွၼ်ႉၼွၼ်းၵျွင်းမၼ်းၼၼ်ႉႁၼ်ၼႃႇ၊ ႁၼ်ပူႁၼ်ပႃ ႁတ်းၺွပ်းၶဝ်လူး ၵူၼ်းထဝ်ႈၶဝ် ၼႆၶႃႈၼႃႇ။ ယွၼ်ႉဝႃႈ ၵူႈပိူၼ်ႈဝႃႈ မၼ်းၼွၼ်းၵျွင်း တေၵႂႃႇဢဝ်ပူပႃလႄႈ ၵူၼ်းဝၢင်းမၼ်း ၼႆၶႃႈၼႃႇ။ ႁဝ်းၵေႃႈယုမ်ႇတႄႉ တႄႉဝႃႈ တႆးၼႆႉၼႆႉ မၼ်းလူဝ်ႇၶိုၼ်းဝူၼ်ႉၵၢပ်ႈပၢၼ်မႂ်ႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၼႆႉ မိူၼ်ၸိူင်ႉၶႃႈယုမ်ႇတႄႉၼႃႇ မိူဝ်ႈၶႃႈလၢတ်ႈတႄႉ ၶႃႈလၢတ်ႈမိူဝ်ႈဢမေႇရိၵၢၼ်ႇၶႃႈၼႃႇ၊ ၶႃႈလၢတ်ႈမိူဝ်ႈၼၼ်ႉၵေႃႈ မႃးတႅၵ်ႈၼႂ်းၸိူဝ်ႉၶိူဝ်းတႆး ႁႂ်ႈတႆးႁဝ်းၼႆႉ မီးၼမ်ႉၸႂ်ၵႅၼ်ႇၶႅင်ၸိူင်ႉပိူၼ်ႈ။ ႁဝ်းၶႃႈတူၺ်းၶႃႈလႄႈ တႆးႁဝ်းၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼႆႉ သူၸဝ်ႈတူၺ်းၶႃႈ၊ ႁဝ်းမႃးတူၺ်းၼႂ်းပိုၼ်းမၼ်းၼႆႉ ၸဝ်ႈသိူဝ်ၶၢၼ်ႇၾႃႉၼႆႉ ဢမ်ႇတွၼ်ႈမီးဢၼ်လႆႈၵူမ်ႈၵွမ်ႈၼွမ်းတေႃႇၽႂ်ၶႃႈလူး။ ပိူၼ်ႈတိုၼ်းယူႇတီႈၵႆ ပႆတီႈယၢႆႉ မႃးႁႃမၼ်းၸဝ်ႈဢႃႈ။ ၼင်ႇႁိုဝ်မၼ်းတေဢမ်ႇၵႂႃႇလုၵ်ႉလၢမ်း ၼင်ႇႁိုဝ်မၼ်းတေဢမ်ႇၵႂႃႇဢုပ်ႉပိူင်ႇပႅတ်ႈၼႆ သူင်ႇၵူၼ်းၶဝ်မႃးယူႇ မႃးယွၼ်းႁဵတ်းလီတေႃႇမၼ်းၸဝ်ႈ ယွမ်းပိုင်ႈႁူမ်ပိုင်ႈၽွႆးမၼ်းၸဝ်ႈ။ ယွၼ်ႉဝႃႈ မၼ်းၸဝ်ႈ ဢမ်ႇၸႂ်ႈဝႃႈ ၸႂ်ႉလွၵ်းလၢႆးမိူၵ်ႈ လွၵ်းလၢႆးတိုဝ်ႉ ၵႂႃႇမၢင်ဝၼ်းၼႃႇ မီးလွင်ႈမီးတၢင်းၸႂ်ႈ။ ၽႅၼ်ႇလိၼ်ဢဝ်မႃးၼႆႉ တိုၼ်းတေလႆႈပဵၼ်ပိုၵ်းၽႅၼ်ႇဢႃႈ၊ ၸိူဝ်ႉၸၢတ်ႈဢဝ်မႃးၼႆႉ တိုၼ်းတေဢမ်ႇလႆႈမီးၶိူဝ်းလႂ်ၶိူဝ်းၼိုင်ႈတႅၵ်ႇဢွၵ်ႇဢႃႈ။ ပိူၼ်ႈႁဵတ်းၸိူင်ႉၼၼ်ၶႃႈ၊ မိူင်းပိူၼ်ႈၼႆႉ ပိူၼ်ႈတေႁဵတ်းၸိူင်ႉၼၼ်။ မိူၼ်ၸိူင်ႉမိူင်းၶႄႇၶဝ်ၸိူဝ်းၼႆႉ တူၺ်းလႄႈ ထႆႇဝၼ်း ႁွင်ႇၵွင်ႇ ၶျိင်းၸဵင်း တိပႅတ်ႉ ၸိူဝ်းၼၼ်ႉၼႆႉ ဢမ်ႇၸႂ်ႈမိူင်းၶႄႇဢၼ်ၶႃႈၼႃႇ၊ ၵူၺ်းၶႄႇၵေႃႈယိုတ်းမႃးမူတ်းၶႃႈၼႃႇ၊ ၶႄႇၵေႃႈယိုတ်းမႃးမူတ်း။ ၵမ်းၼႆႉ ၶဝ်မီးမိူၼ်ၸိူင်ႉၼင်ႇ ႁွင်ႇၵွင်ႇၼႆႉ မီးၼႅဝ်းတၢင်းပၢႆးဝူၼ်ႉ ၶႂ်ႈဢုပ်ႉပိူင်ႇလူၺ်ႈ ပိူင်တီႇမူဝ်ႇၶရေႇသီႇ ဝၼ်းမိူဝ်ႈလဵဝ်ၼႆႉ ၶႄႇယိုတ်းဢႃႈ။ ၶျိင်းၸဵင်း မီးၶႂ်ႈတင်ႈလၢတ်ႈႁင်းၵူၺ်း ၶႂ်ႈတင်ႈၸိုင်ႈမိူင်းႁင်းၵူၺ်း ၵေႃႈလႆႈလၢတ်ႈဢွၵ်ႇ လွင်ႈၶိူဝ်းၶႂ်ႈတင်ႈမိူင်းၼႆႉ ၶႄႇၺွပ်းတူၵ်းၶွၵ်ႈ ၺွပ်းတူၵ်းၶွၵ်ႈသေဢမ်ႇၵႃး ဢဝ်ထူင်လမ်ဢွၵ်ႇၼႆႉ ပူၵ်းႁူဝ်မၼ်းၼႆႉ ထိုမ်ႈတူၵ်းၼမ်ႉပႅတ်ႈဢႃႈ ၶႄႇၶဝ်ႁဵတ်းဢႃႈ ယွၼ်ႉဝႃႈႁႃႉ ၼင်ႇႁိုဝ်ၵူၼ်းၼႂ်းမိူင်းၶႄႇ တေဢမ်ႇၽိတ်းၵၼ်ၼႆႉ တိုၼ်းတေဢမ်ႇလႆႈပၼ်ႁႅင်းၸုမ်းလႂ်ၸုမ်းၼိုင်ႈ တိုၼ်းတေဢမ်ႇပွႆႇႁႂ်ႈၸုမ်းလႂ်ၶိူဝ်းၼိုင်ႈၼႆႉ မီးၼႅဝ်းတၢင်းပၢႆးဝူၼ်ႉၽၢတ်ႇဢွၵ်ႇၼႃႇ။ တွၼ်ႈၼင်ႇထႆႇဝၼ်းၼႆႉ ပဵၼ်မိူင်းလွတ်ႈလႅဝ်းသဝ်းၶေႃ မီးလူင်ပွင်ၸိုင်ႈ မီးပရထႃးၼႃးထိပေႃးတီး မီးၶိူင်ႈလၢၵ်ႈၼၢၵ်ႈႁင်းၵူၺ်း ၶႄႇယင်းတိုၵ်ႉဝႃႈပဵၼ်ၶွင်မၼ်းၶႃႈ။ မိူင်းလႂ်တေမႃးလၢတ်ႈဝႃႈ မိူင်းထႆႇဝၼ်းၼႆႉ ပဵၼ်မိူင်းၵွၼ်းၶေႃ မိူင်းလႂ်လၢတ်ႈဢမ်ႇလႆႈ ၶႄႇၼႆႉ တိုၼ်းပိၵ်ႉသူပ်းမိူင်းၼၼ်ႉၵမ်းလဵဝ် သူယႃႇပေလၢတ်ႈၼႃႇ။ တွၼ်ႈၼင်ႇၵႅဝ်ႈပၢၼ်ၼႆႉဝႃႈ ႁိုဝ် ၵႅဝ်ႈပၢၼ်လၢတ်ႈဝႃႈ ပေႃးဝႃႈၶႄႇၼႆႉ ဢဝ်ႁႅင်းသိုၵ်းသေ မိူဝ်းသိမ်းထႆႇဝၼ်းၼႆႉ ၵႅဝ်ႈပၢၼ်ၼႆႉ တေလႆႈၸႂ်ႉႁႅင်းသိုၵ်းၵႂႃႇၸွႆႈထႆႇဝၼ်းၼႃႇ။ ၶႄႇၼႆႉ ပိၵ်ႉသူပ်းပိၵ်ႉပၢၵ်ႇၵႅဝ်ႈပၢၼ်ၼႃႇ ယႃႇပေလၢတ်ႈထႅင်ႈၼႃႇ။ ထႃႈၵႆႉသီႇဢၼ်လၢတ်ႈၼၼ်ႉၵေႃႈ ထွၼ်ဢွၵ်ႇၶိုၼ်းၼႃႇ ၶေႃႈၵႂၢမ်းၸိူဝ်းၼၼ်ႉ ယွၼ်းတွင်းပၢၼ်ၼႃႇ။ ၼႃႇ ၶႄႇဝႃႈတင်းၵႅဝ်ႈပၢၼ်ၶႃႈၼႃႇ။ ဢၼ်ၼၼ်ႉ ပႆႇဝႃႈ ၵႅဝ်ႈပၢၼ်ပႆႇလၢတ်ႈဝႃႈ တေၵႂႃႇၸွႆႈထႆႇဝၼ်း ပဵၼ်မိူင်းၵွၼ်းၶေႃၶႃႈၼႃႇ၊ တိုၵ်ႉလၢတ်ႈဝႃႈ တေဢဝ်ႁႅင်းသိုၵ်းသေ တေၸွႆႈထႆႇဝၼ်း ပိူဝ်ႈထႆႇဝၼ်းၺႃး မိူင်းၶႄႇၶဝ်ယိုတ်းၼႃႇ။ ၶႄႇၼႆႉ ၶေႃႈၵႂၢမ်းမၼ်းဝႃႈ ထႆႇဝၼ်းပဵၼ်မိူင်းၵွၼ်းၶေႃၼႆႉ မၼ်းတိုၼ်းပၼ်လၢတ်ႈဢွၵ်ႇလဵဝ်ၶႃႈလူး၊ ပိၵ်ႉသူပ်းၼႂ်းမိူင်းလႆႈ လၢတ်ႈဢွၵ်ႇလႆႈ ၸႂ်ႉမိူင်းၼၼ်ႉ တွင်းပၢၼ်ၵမ်းလဵဝ် ၶႄႇၶဝ်။ ၼႂ်းပၢၵ်ႈပႅတ်ႈၵေႃႈ တေမီးၼႆႉၼႃႇ တေပဵၼ်သၽႃႇဝၶွင်ၵူၼ်းႁဝ်းၶႃႈၼေႃႈ။ ဢမ်ႇဝႃႈႁဝ်းၵဵၵ်ႉၸိူင်ႉႁိုဝ်ၼႆ ႁႂ်ႈမၼ်းပဵၼ်ၽွၼ်းလီ တႃႇတူဝ်ႁဝ်းလႄႈ ၵူၼ်းတင်းၼမ်ၼႃႇ ၶတ်းၸႂ်ႁဵတ်းၵႂႃႇၶႃႈလႃႈၼေႃႈ။ ႁဝ်းၶႃႈၼႆႉ ႁဝ်းၶႃႈၵဵၵ်ႉၼႅဝ်းတၢင်းဢၼ်ၼႆႉယဝ်ႉ ႁဝ်းၶႃႈပႆၼိူဝ်သဵၼ်ႈတၢင်းဢၼ်ၼႆႉယဝ်ႉၼႆ ၶႃႈၵေႃႈႁဵတ်းၸွမ်းၼႃႈတီႈပုၼ်ႈၽွၼ်းၶႃႈၼေႃႈ။ ဢမ်ႇၸႂ်ႈဝႃႈပုၼ်ႈၽွၼ်းၼႆႉ ပိူၼ်ႈပၼ်မႃး ဢမ်ႇၸႂ်ႈၶႃႈ။ ဢမ်ႇမီးၽႂ်ပၼ်မႃး ယဝ်ႉၵေႃႈ ဢမ်ႇမီးၽႂ်ၸႂ်ႉႁဵတ်းၶႃႈ။ ၵူၺ်းၵႃႈ ႁဝ်းႁူႉတူဝ်ႁဝ်းလီဝႃႈ ႁဝ်းၵဵၵ်ႉဢၼ်ၼႆႉ ဝႃႇသၼႃႇႁဝ်းမီးမဵဝ်းၼႆႉ ဢၼ်ႁဝ်းႁဵတ်းၼႆႉ ဢမ်ႇႁဵတ်းႁႂ်ႈတုမ်ႉတိူဝ်ႉတေႃႇၸိူဝ်ႉၶိူဝ်း ဢမ်ႇႁဵတ်းႁႂ်ႈတုမ်ႉတိူဝ်ႉတေႃႇဝၢၼ်ႈမိူင်းႁဝ်း။ ပေႃးဝႃႈၸိူဝ်ႉၶိူဝ်းမေႃၵႂႃႇၸႂ်ႉတိုဝ်း ၵေႃႈၸၢင်ႈပဵၼ်ၽွၼ်းလီတႃႇၸိူဝ်ႉၶိူဝ်း၊ ပေႃးၵူၼ်းၼႂ်းမိူင်းႁဝ်းၶႃႈ ဢဝ်ၵႂႃႇၸႂ်ႉတိုဝ်းၵေႃႈ ၸၢင်ႈပဵၼ်ၽွၼ်းလီတႃႇၵူၼ်းၼႂ်းမိူင်းၼၼ်ႉၶႃႈၼေႃႈ။ ဢၼ်ၶႃႈလၢတ်ႈၼႆႉ ၶႃႈယုမ်ႇယမ် ႁူဝ်ပၢၵ်ႇတဵမ်ဝႃႈ ဢမ်ႇႁဵတ်းႁႂ်ႈတႆးႁဝ်းၶႃႈတူၵ်းတႅမ်ႇယွၼ်ႉမၼ်းၶႃႈၼႃႇ။ ၵေႃႉမႃးထွမ်ႇၸိူင်ႉၼႆၵေႃႈ ၶႃႈယုမ်ႇယမ်ဝႃႈ ဢမ်ႇမီးၶေႃႈလႂ် တီႈတေႁဵတ်းႁႂ်ႈၶဝ်ၸဝ်ႈ ဢၼ်မႃးထွမ်ႇမႃးပၼ်ႁႅင်းၶႃႈၼႆႉ တေတူၵ်းတႅမ်ႇယွၼ်ႉပိူဝ်ႈမၼ်း။ ယွၼ်ႉပိူဝ်ႈၸိူင်ႉၼၼ် ၶႃႈယုမ်ႇယမ်ဝႃႈ တေပဵၼ်ဢၼ်ၾၢင်ႉသတိတိူၼ်ၸႂ်ပၼ် ယဝ်ႉၵေႃႈ ပဵၼ်ဢၼ်ႁဝ်းလႆႈႁူႉလႆႈႁၼ်ၵႂႃႇၸွမ်းၵၼ်ၼႆႉ။ ၶႃႈမႃးသွၼ်ၸႂ်ၼေႃႈ ႁဝ်းၶႃႈမႃးဝူၼ်ႉမေးၵၼ်ၵူၺ်းၼႃႇ။ ပေႃးဝႃႈဢၼ်လႂ်တီႈမၼ်းဢမ်ႇလီဢမ်ႇတဵမ်ထူၼ်ႈ ပီႈၼွင်ႉၶဝ်ၵေႃႈ ဝူၼ်ႉမေးမႃးပၼ်ၼေႃႈ။ ၵူၺ်းၵႃႈဝႃႈ ၵၢၼ်ဝႃႈသဵၼ်ႈၼႆႉၼၼ်ႉ ထၢမ်ဝႃႈ ၸွင်ႇသဵၼ်ႈၼႆႉလႆႈႁႃႉ၊ သဵၼ်ႈၼႆႉလႆႈၶႃႈၼႃႇ။ ၵူၺ်းၵႃႈဝႃႈ ႁဝ်းသမ်ႉတေသပ်းလႅင်းလႆႈၸိူင်ႉႁိုဝ် ၼၼ်ႉတႄႉ ႁဝ်းတေလႆႈတွပ်ႇၶိုၼ်းၸိူင်ႉႁိုဝ်ၼႆ ၼၼ်ႉတႄႉၵေႃႈ ႁဝ်းၶႃႈတေၵေႃႈ တေႁႃလွၵ်းလၢႆးမၼ်းသေလႄႈ တွပ်ႇၵႂႃႇ သပ်းလႅင်းၵႂႃႇ။ ၵူၺ်းၵႃႈ ၵႂၢမ်းတွပ်ႇ ၵႂၢမ်းသပ်းလႅင်းၼၼ်ႉတႄႉၵေႃႈ ဢမ်ႇၸႂ်ႈဝႃႈတေထုၵ်ႇၸႂ် ပီႈၼွင်ႉၶဝ်ၵူႈၵေႃႉၼင်ႇၵဝ်ႇၶႃႈၼေႃႈ။ မၢင်ပွၵ်ႈမၢင်လႂ်မႃးၵေႃႈ မၼ်းၵေႃႈတွင်ႈမီး မၼ်းၵေႃႈတေၸၢင်ႈမီးလွင်ႈယုပ်ႈယွမ်းယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇဝႃႈၸိူင်ႉႁိုဝ်မႃးၵေႃႈယဝ်ႉၼႆ ၸႃႉမီးလီၸွင်ႇပေႃႇၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ၸင်ႇလႆႈဢဝ်တၢင်းယိူင်းဢၢၼ်း တၢင်းၶတ်းၸႂ်မီးၼႆသေလႄႈ တေသိုပ်ႇၶတ်းၸႂ် တိုၵ်းသူၼ်းပုၵ်းတိုၼ်ႇပၼ်ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇဝႃႈႁဝ်းၶႃႈလၢတ်ႈၵႂႃႇၼႂ်းမိူင်းတႆး တေလႆႈမႃး ႁဝ်းၶႃႈၵေႃႈဢမ်ႇဝႃႈၶႃႈလူးၼေႃႈ။ ႁဝ်းၶႃႈဢမ်ႇလၢတ်ႈသင်သေမဵဝ်းလႄႈ မိူင်းတႆးတေၶိုၼ်ႈယႂ်ႇမႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ၵူၺ်းၵႃႈ ၸိူင်ႉႁိုဝ်ယဝ်ႉၼႆ ၶႃႈယုမ်ႇယမ်ဝႃႈ မၼ်းၵေႃႈတေပဵၼ်ၽွၼ်းလီတွၼ်ႈတႃႇတူဝ်ႁဝ်းလႄႈ ၵူၼ်းတင်းၼမ်ၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈမႃးပၼ်ႁႅင်းၵၼ်ၼေႃႈ။ ယိၼ်းၸူမ်းထႅင်ႈၵမ်းၼိုင်ႈၶႃႈ။ မႂ်ႇသုင်လပ်းၽၼ်လီၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။